ဢၢႆတူဝ်ၼႆႉၵေႃႈ ႁွမ်မိူၼ်ဢၢႆမွၵ်ႇဢသၢၵ်ႈ တီႈၶႃႈယဝ်ႉ။ မိူဝ်ႈလဵဝ် သူလၢတ်ႈၼႄႁဝ်းလႆႈယဝ်ႉၼႄႇ၊ ၸဝ်ႈသူၼႆႉ ၺွပ်းတူဝ်ႁဝ်းမႃးႁဵတ်းသင်။ ႁဝ်းၸဝ်ႈႁွင်ႉသူမႃးပဵၼ်ၼၢင်းမႁေႇသီႇ ၼႂ်းမိူင်းႁဝ်းၼႆႉဢေႃႈ ၼၢင်းဢသဝတီႇ။ ႁဝ်းဢမ်ႇၶႂ်ႈပဵၼ်၊ ႁဝ်းမီးၸဝ်ႈၽူဝ်ယဝ်ႉ၊ ႁဝ်းၶႂ်ႈမိူဝ်းယူႇၸွမ်းၸဝ်ႈၽူဝ်ႁဝ်း။ သူပၢႆႈၼႆၵေႃႈ ဢမ်ႇလွတ်ႈၼႂ်းမိုဝ်းႁဝ်းၸဝ်ႈလႆႈၼင်ႇၵဝ်ႇ။ တေႁဵတ်းသင်။ ၸၢင်ႈႁဵတ်းသင်လႃႇ။ ယႃႇပေၶဝ်ႈမႃးၼႃႇ။ မႂ်း ၵမ်းၵွၼ်ႇ တေၵႂႃႇတၢင်းလႂ်လႃႇ။ သမ်ႉဝႃႈ ၼႂ်းတူဝ်သူၼႆႉ မီးလွင်ႈတၢင်းၵျႃႉၶႅၼ်ႇသေတႃႉၵေႃႈ ၵဝ်ၸဝ်ႈတေႁႃလွင်ႈတၢင်းၵႄႈလိတ်ႈ ႁႂ်ႈမၼ်းပေႃးလႆႈၼၼ်ႉယဝ်ႉ။ ဢမ်ႇလႆႈလွင်ႈတၢင်းသင်မႃးတီႈၶႃႈၼေႃႈ ၸဝ်ႈၸၢႆးႁဝ်းၶႃႈ။ လႆႈလွင်ႈတၢင်းၸိူဝ်းၶႃႈ ၸဝ်ႈပီႈ။ ၸဝ်ႈပီႈလႆႈလွင်ႈတၢင်းမၼ်းယဝ်ႉ။ မီးတီႈလႂ်ၶႃႈလႃႇ။ မီးတီႈမိူင်းၽီလူး။ ၸဝ်ႈၼၢင်းမႁေႇသီႇ မႂ်ႇႁွတ်ႈမႃးယဝ်ႉၶႃႈ။ ၸၢမ်ငိုၼ်း။ ဢေႃႈၶႃႈ။ သူဝႃႈၽႂ်လႂ်ႁွတ်ႈမႃးၵေႃႈ။ ၽူႈယိင်းၶိူၵ်ႈဝၢၼ်ႈၶိူၵ်ႈမိူင်းၶႃႈဢေႃႈ။ ၸွင်ႇႁၢင်ႈလီႁိုဝ်။ ဢမ်ႇႁၢင်ႈလီၶႃႈ။ သူႁၼ်မႃးယဝ်ႉၼႄႇ။ ဢမ်ႇႁၼ်ၶႃႈ။ မၼ်းၼၢင်းႁၢင်ႈလီသေတႃႉၼႆၵေႃႈ ဢမ်ႇၶႄႉၶဵင်ႇတင်းႁၢင်ႈလီၼၢင်းမႁေႇသီႇႁဝ်းလႆႈၶႃႈ။ သူလႅၼ် ပေႃးဝႃႈဢမ်ႇၶႄႉၶဵင်ႇတင်းႁၢင်ႈလီႁဝ်းလႆႈ ၸဝ်ႈပီႈတေႁဵတ်းၸိူင်ႉႁိုဝ်မႃးတီႈၼႆႈလႃႇ။ ၵွၼ်ႇၼၼ်ႉၶႃႈယဝ်ႉ ၸဝ်ႈၼၢင်းႁဝ်း။ သွႆးသႅင်မေႃး။ တေၵႂႃႇလႂ်လႃႇ။ မႄႈ ထၢမ်လႆႈတႄႉယဝ်ႉ၊ ၵေႃႈတေၵႂႃႇတူၺ်းၸဝ်ႈၼၢင်းမႁေႇသီႇ မေးမႂ်ႇပေႃႈႁဝ်းၼၼ်ႉဢေႃႈ။ လႆႈငိၼ်းဝႃႈတႄႉ ၼႃႈတႃၵေႃႈႁၢင်ႈလီ၊ ဢၢႆၼိူဝ်ႉဢၢႆတူဝ်ၼႆႉၵေႃႈႁွမ် ၵတ်းယဵၼ်ၸႂ်လီၼႃႇ။ ၵူၼ်းၵဝ်ႇၼႆႉ ၼႃႈမိူၼ်လိင်း၊ ၵူၼ်းမႂ်ႇၼႆႉ ၼႃႈႁၢင်ႈလီႁၢင်ႈငၢမ်း။ ၸဝ်ႈၼၢင်းႁဝ်း တေၵႂႃႇတူၺ်း ဢမ်ႇၸႂ်ႈၶႃႈၼႄႇ။ ၵေႃႈၸႂ်ႈဢေႃႈ၊ ႁဝ်းသွင်ၵေႃႉၼႆႉ မိူၼ်ၵၼ်ၵူၺ်း ဢမ်ႇၸႂ်ႈၼႄႇ။ ၶႂ်ႈၵႂႃႇႁၼ်ၼႃႈတႃမၼ်း တေလႆႈယုၵ်ႉယွင်ႈမၼ်း ဢမ်ႇၸႂ်ႈၼႄႇ။ ၵေႃႈၸႂ်ႈဢေႃႈ။ ႁဝ်းဢမ်ႇၵိၼ်။ တမ်းၸႂ်ၶႃႈလႃႈ ၸဝ်ႈၼၢင်း၊ တၢင်းၵိၼ်ၸိူဝ်းၼႆႉတႄႉ မၼ်းဢမ်ႇၸႂ်ႈၼိူဝ်ႉၵူၼ်းၶႃႈ။ ၵိၼ်ဢိတ်းၼိုင်ႈၶႃႈလႄႈ၊ ၼင်ႇႁိုဝ်ပေႃးတေမီးဢဵၼ်မီးႁႅင်းၶႃႈဢေႃႈ ၸဝ်ႈၼၢင်းႁဝ်း။ ၸႂ်ႈယဝ်ႉ၊ ႁဝ်းလူဝ်ႇလုမ်းလႃးဢသၢၵ်ႈႁဝ်းဝႆႉလီလီ၊ ၼႆႉတေႃႇၸဝ်ႈပီႈတေမႃးၸွႆႈထႅမ်ႁဝ်း။ ၸဝ်ႈပီႈ၊ မိူဝ်ႈလဵဝ်ၸဝ်ႈပီႈမီးယူႇတီႈလႂ်၊ ၸွင်ႇပႃးမႃးၸွႆႈထႅမ်ၶႃႈၼႆၼႆႉ။ ႁဵတ်းသင်၊ ၵဝ်ယိပ်းၼိူဝ်ႉတိူဝ်ႉတူဝ်မၼ်းၼၢင်းဢမ်ႇလႆႈလႃႇႁႃႉ။ ပေႃးၵဝ်သင်ႇႁႂ်ႈၵဝ်ယူႇၸိမ်းၸိူင်ႉၼၼ်လႆႈ ပဵၼ်သင် ပဵၼ်သင်လႃႇၼႆႉ။ ၸႂ်လမ်ဢီႈသင်တဵမ်ၸဝ်ႈၶႃႈလႃႇ ၸဝ်ႈပီႈ။ ၸဝ်ႈပေႃႈၶႃႈ၊ ၸဝ်ႈပေႃႈၸႂ်လမ် ယွၼ်ႉပိူဝ်ႈလုၵ်ႈဢမ်ႇၶဝ်ႈထူပ်းၸဝ်ႈပေႃႈ ပဵၼ်လၢႆဝၼ်းယဝ်ႉ ၸိူင်ႉၼၼ်ႁႃႉ။ ဢမ်ႇၸႂ်ႈ။ ဢမ်ႇၼၼ်ၵေႃႈ ၸဝ်ႈပေႃႈ ၶၢၼ်ႉႁၼ်ၼႃႈလုၵ်ႈၸိူင်ႉၼၼ် ၸွင်ႇၸႂ်ႈၶႃႈႁိုဝ်။ လီယဝ်ႉ၊ ပေႃးဝႃႈၸဝ်ႈပေႃႈၶၢၼ်ႉႁၼ်ၼႃႈလုၵ်ႈၼႆၵေႃႈ လုၵ်ႈတေဢွၵ်ႇၵႂႃႇတီႈၼႆႈ ႁႂ်ႈမၼ်းပူၼ်ႉ။ ဢူၺ်း ၸဝ်ႈသႅင်မူး။ ပီႈ။ ၸဝ်ႈပီႈ ယႃႇပေဝႆႉၸႂ်သင်ၶႃႈလႄႈ။ ၸွႆႈသႅင်မူးၼႆႉ မၼ်းတိုၵ်ႉၵေႃႉလဵၵ်ႉယူႇၵူၺ်းၼင်ႇၵဝ်ႇၶႃႈ။ ယွၼ်ႉပိူဝ်ႈၸွမ်းၸႂ်မႃးသေ မိူဝ်ႈၵေႃႉလဵၵ်ႉ သင်ႇသွၼ်ဢဝ်လွႆးလွႆးၵေႃႈ လႆႈယူႇၵူၺ်းၼင်ႇၵဝ်ႇၶႃႈ။ လွင်ႈဢၼ်ၼႆႉတႄႉ ဝႆႉႁႂ်ႈမၼ်းပဵၼ်ၼႃႈတီႈပုၼ်ႈၽွၼ်းၼွင်ႉလႃႈ။ လုၵ်ႈၸဝ်ႈပီႈၼႆႉၵေႃႈ မိူၼ်ၼင်ႇဝႃႈပဵၼ်လုၵ်ႈၶႃႈၼၼ်ႉယဝ်ႉ။ ၸဝ်ႈပီႈလႆႈမေးၼၢင်းမႂ်ႇမႃး ဢမ်ႇၸႂ်ႈၶႃႈၼႄႇ၊ ပဵၼ်သင်လႄႈ ဢမ်ႇၵႂႃႇယူႇႁိမ်းၸမ်မၼ်းၼၢင်းၶႃႈလႃႇ။ လိူဝ်သေၼၼ်ႉဢမ်ႇၵႃး ၸဝ်ႈပီႈသမ်ႉမႃးၸႂ်လမ်ၸိူင်ႉၼႆၵွၼ်ႇ။ ႁဝ်းတေသိုဝ်ႈၸႂ်လီလႆႈလႃႇ၊ ယူႇၸမ်မၼ်းၼၢင်းၵေႃႈ ဢမ်ႇလႆႈၸိူင်ႉၼင်ႇၼႆၼႆ။ တၢႆလႃႈ၊ မီးလွင်ႈၸိူင်ႉႁိုဝ်ၶႃႈၼႃႇ။ ၶႃႈဝူၼ်ႉဝႃႈတႄႉ ႁဝ်းၶႃႈ ဢွၼ်ၵၼ်ၶဝ်ႈၵႂႃႇဢုပ်ႇၵၼ်တၢင်းၼႂ်းၼႆႉ ဢမ်ႇလီၶႃႈၼႄႇ။ ၸဝ်ႈယိင်းႁဝ်းၶႃႈ၊ ၸဝ်ႈယိင်း၊ ၸဝ်ႈယိင်းႁဝ်းၶႃႈ၊ ၸဝ်ႈယိင်းႁဝ်းၶႃႈ။ သူတင်းသွင်ၵႂႃႇလႆႈယဝ်ႉ။ ဢူၺ်း ဢမ်ႇလႆႈၶႃႈ ၸဝ်ႈယိင်း၊ ႁဝ်းၶႃႈလူဝ်ႇလႆႈတူၺ်းထိုင်လုမ်းလႃး ယူႇႁိမ်းၸမ်ၸဝ်ႈယိင်းယူႇၵူႈၶၢဝ်းယၢမ်းၼၼ်ႉယဝ်ႉ။ ပဵၼ်သင်လႄႈ ပႂ်ႉတူၺ်းထိုင်လုမ်းလႃးႁဝ်း။ ၵေႃႈႁဝ်းၶႃႈႁၼ်ထိုင်ၸႂ်ၸဝ်ႈယိင်းႁဝ်းၼၼ်ႉၶႃႈၼႃႇ။ မႄႈသိုပ်ႇလႄႈတင်းလုၵ်ႈသိုပ်ႇ ဢၼ်ဝႃႈၼႆႉတႄႉ မိူၼ်ၼင်ႇဝႃႈ မႄႈၸဝ်ႈလႄႈတင်းလုၵ်ႈပႂ်ႉၼၼ်ႉၶႃႈယဝ်ႉ။ ၵုမ်ႇၸွမ်းႁၢမ်ႈသီးယူႇ ၵူႈၸိူဝ်ႉၵူႈလွင်ႈၸိူင်ႉၼၼ်ၼၼ်ႉယဝ်ႉ။ ၸဝ်ႈယိင်းႁဝ်းတႄႉ ဢမ်ႇႁူႉသင်။ မိူဝ်ႈလဵဝ်ၼႆႉ မိူၼ်ၼင်ႇၸဝ်ႈယိင်းႁဝ်းၼႆႉ ပႆၶဝ်ႈၵႂႃႇတီႈၼႂ်းၽေးၶဵၼ် မီးၽေးၶဵၼ်တင်းၼမ်ၸိူင်ႉၼၼ်ၶႃႈဢေႃႈ။ ၶႃႈၼႆႉ မႆႈၸႂ် မႆႈၸႂ်တွၼ်ႈတႃႇၸဝ်ႈယိင်းႁဝ်းတႄႉၶႃႈ။ မိူဝ်ႈလဵဝ်ၼႆႉ ၸဝ်ႈယိင်းႁဝ်းၼႆႉၵေႃႈ မီးမႄႈသိုပ်ႇသွင်ၵေႃႉယဝ်ႉ ဢမ်ႇၸႂ်ႈၶႃႈၼႄႇ ၸဝ်ႈယိင်းၶႃႈ။ သူၵႂႃႇလႆႈယဝ်ႉ ၸဝ်ႈယိင်းႁဝ်းၶႃႈ။ မိူၼ်ၼင်ႇမၼ်းလၢတ်ႈမႃးၵေႃႈ ၸႂ်ႈယူႇၶႃႈ ၸဝ်ႈယိင်း။ ယႃႇပေမႃးၸွမ်းၼႃႈ၊ ၸွင်ႇပွင်ႇၸႂ်ႁိုဝ်။ ဢိူဝ်ႈ ၸဝ်ႈယိင်းႁဝ်းၶႃႈ။ ဢူၺ်း ဢူၺ်း တေႁဵတ်းၸိူင်ႉႁိုဝ်လီလႃႇၼႆႉ။ သူပဵၼ်ၽႂ်၊ သူဢမ်ႇႁူႉႁႃႉ ၼႆႉပဵၼ်ၶွင်ႁေႃႁဝ်း။ ယွၼ်ႉပိူဝ်ႈႁဝ်းႁူႉၼၼ်ႉယဝ်ႉ ႁဝ်းၸင်ႇၶဝ်ႈမႃး။ ဢမ်ႇၸႂ်ႈၼႄႇ သူတင်းသွင်။ ၸဝ်ႈယိင်းႁဝ်းၶႃႈ။ ၸဝ်ႈယိင်း၊ သူၼႆႉပဵၼ်ၽူႈယိင်းႁႃႉ။ ဢေႈ သူဢမ်ႇမေႃတူၺ်းၼႄႇ ႁဝ်းၼႆႉပဵၼ်ၽူႈယိင်းႁႃႉ ပဵၼ်ၽူႈၸၢႆး။ ဢူၺ်း ၵေႃႈၸဝ်ႈယိင်းႁဝ်း ၼုင်ႈသိူဝ်ႈၶူဝ်းမိူၼ်ၽူႈၸၢႆးၶႃႈလူး။ ယဵၼ်ၵမ်းလဵဝ် သူတင်းသွင်ၵေႃႈမိူၼ်ၵၼ်ယဝ်ႉ။ ဝၢႆးသေၸဝ်ႈမႄႈႁဝ်းတၢႆယဝ်ႉ မႃးႁႃႁဵတ်းၵူၼ်းၸႂ်ႉလီတေႃႇ မေးမႂ်ႇၸဝ်ႈပေႃႈႁဝ်းယူႇၸိူင်ႉၼင်ႇၼႆၼႆႉ ႁဝ်းႁူႉယဝ်ႉ။ ဢမ်ႇမီးၽႂ်ႁၵ်ႉ ဢမ်ႇမီးၽႂ်လီတေႃႇၸဝ်ႈမႄႈႁဝ်းသေၵေႃႉ။ သူထၢင်ႇၽိတ်းၼိူဝ်ႁဝ်းယဝ်ႉ။ ႁဝ်းၼႆႉဢမ်ႇလႆႈပဵၼ်မေးမႂ်ႇၸဝ်ႈပေႃႈသူ ယဝ်ႉၵေႃႈ ဢမ်ႇမီးဝၼ်း ႁဝ်းတေယွမ်းပဵၼ်မေးမၼ်းၼင်ႇၵဝ်ႇ။ တိုၼ်းတေဢမ်ႇလႆႈပဵၼ်။ ဢူဝ်းႁူဝ်း လွင်ႈဢွၼ်ႇၵၼ်ၼႆႉၵူၺ်း ဝႆႉပဵၼ်ၼႃႈတီႈပုၼ်ႈၽွၼ်းၶႃႈလႄႈ။ ၶႃႈတေၶပ်းၶိုင်ပၼ်ၵူႈၸိူဝ်ႉၵူႈလွင်ႈ တွၼ်ႈတႃႇၸဝ်ႈပီႈ ႁႂ်ႈပိူၼ်ႈလႆႈယူႇႁိမ်းၸမ်မၼ်း သွၼ်ႁႂ်ႈမၼ်းၽွမ်ႉၸႂ်ႁဝ်းၵူၺ်းလႃႈ။ ပေႃးဝႃႈပီႈၵႂႃႇတိူဝ်ႉတူဝ်မၼ်း တေဢမ်ႇလႆႈမႆႈသင်ၼၼ်ႉယဝ်ႉ ၸဝ်ႈပီႈႁဝ်းၶႃႈ။ ၼွင်ႉဝူၼ်ႉၸိူင်ႉၼၼ်ၼႄႇ။ ၶႃႈဝူၼ်ႉဢမ်ႇၸႂ်ႈၶႃႈ၊ မၼ်းတေပဵၼ်မႃးတႄႉတႄႉၶႃႈဢေႃႈ။ ၸဝ်ႈပီႈၼႆႉၵေႃႈ ယိၼ်းၸူမ်းတႄႉယဝ်ႉ။ ၼွင်ႉလီတေႃႇၸဝ်ႈပီႈၸိူင်ႉၼႆ။ ၵေႃႈဝႃႈၶႃႈၼႆႉႁၵ်ႉၸဝ်ႈပီႈၶႃႈဢေႃႈ။ ၶႃႈၼၢင်းႁဵတ်းပၼ်ၵူႈၸိူဝ်ႉၵူႈလွင်ႈလႆႈယူႇ။ ပေႃးဝႃႈၸဝ်ႈပီႈတေမီးလွင်ႈတၢင်းသိူဝ်းၸႂ် သမ်ႉဝႃႈၶႃႈၼၢင်းလႆႈယၢပ်ႇၽိုတ်ႇၶၢၼ်ၸႂ်ၵၼ်ႁိုဝ်ၵႆယဝ်ႉ။ ၸဝ်ႈပီႈပၼ်ၶေႃႈမၼ်ႈၵႅၼ်ႇယူႇ။ သမ်ႉဝႃႈၸဝ်ႈပီႈၼႆႉ မီးမေးၼၢင်းလၢႆၵေႃႉၵေႃႈယဝ်ႉ၊ ၸဝ်ႈပီႈတေႁၵ်ႉၼွင်ႉၵေႃႉလဵဝ်ၵူၺ်းဢေႃႈ။ ပိူၼ်ႈယွပ်းမႃးတီႈၼႆႈ ႁဝ်းၵေႃႈတေဢွၵ်ႇၶၢဝ်းတၢင်း မိူဝ်းႁွတ်ႈထိုင်တီႈဝၢၼ်ႈမိူင်းၸဝ်ႈၽူႈႁဝ်းယဝ်ႉဢေႃႈ။ သူလၢတ်ႈတႄႉတႄႉႁႃႉၼႆႉ။ ပေႃးဝႃႈသူဢမ်ႇယုမ်ႇၼႆၵေႃႈ ၵႂႃႇထၢမ်တူၺ်းၸဝ်ႈပေႃႈသူလႄႈ။ ၸဝ်ႈပေႃႈသူၼႆႉ ၸွင်ႇမၼ်းၶဝ်ႈၸမ်တူဝ်ႁဝ်းလႆႈ။ သူသမ်ႉတေႁဵတ်းၸိူင်ႉႁိုဝ်။ ႁဝ်းၵေႃႈလူဝ်ႇလႆႈပႂ်ႉတေႃႇထိုင်ၸဝ်ႈၽူဝ်ႁဝ်းမႃးၸွႆႈ။ တေမႃးၸွမ်းဢၢႆႈငိူဝ်ႈၵေႃႉၼၼ်ႉႁႃႉ။ သူၶႂ်ႈဝႃႈၵေႃႉလႂ်။ ၵေႃႈဢမ်ႇမီးလွင်ႈသင်ၼင်ႇၵဝ်ႇ။ ႁဝ်းၶႂ်ႈဝႃႈ ၵူၼ်းမိူင်းၶူင်းၵၢင်ၼႆႉတႄႉ ၶဝ်ငိူဝ်ႈမိူၼ်ၵၼ်မူတ်းၼၼ်ႉယဝ်ႉ။ ၶႄႉၶဵင်ႇၽီယၵ်ႉႁဝ်းၵေႃႈဢမ်ႇလႆႈ။ မၼ်းဢမ်ႇၸႂ်ႈ ၸဝ်ႈပီႈသၢႆလိူၼ်ၼႆႉ မီးပိင်ႇၺႃႇသလၢတ်ႈၶႃႈ တင်းၵျႃႉၶႅၼ်ႇတင်းၼမ် တေႃႈၼင်ႇမၼ်းၶႂ်ႈ လွႆသဝ်မိူင်းတင်းလႆႈယူႇ။ ၸဝ်ႈၸၢႆးသၢႆလၢဝ်ၼႆႉၵေႃႈ မီးတၢင်းၵျႃႉၶႅၼ်ႇ ဢမ်ႇပိူင်ႈသင်ၵၼ်ၼင်ႇၵဝ်ႇ။ ဢေႃႈ ဢၢႆႈငိူဝ်ႈၵေႃႉၼၼ်ႉ ၸိုဝ်ႈမၼ်းႁွင်ႉသၢႆလၢဝ်ၼႆႁႃႉ။ ၸိုဝ်ႈလႅပ်ႈၵၼ်တႄႉၼင်ႇၵဝ်ႇလူး။ ၵမ်းၵွၼ်ႇ ၸဝ်ႈယိင်းသၢႆသႅင်မူဝ်ၼႆႉ ပဵၼ်ၸိူင်ႉၼႆၵူၺ်းၶႃႈ။ ဢူၺ်း ဢူၺ်း ၸဝ်ႈယိင်းႁဝ်း ဢွၵ်ႇမႃးယဝ်ႉၶႃႈၼႄႇၼႆႉ။ ၸဝ်ႈယိင်းႁဝ်းၶႃႈ ၸွင်ႇမီးႁွႆးယၵ်ႉႁွႆးယၢႆးၶႃႈႁိုဝ်ၼႆႁႃႉ ၸဝ်ႈယိင်းႁဝ်းၶႃႈ။ ဢမ်ႇၼၼ်ၵေႃႈ ၸဝ်ႈၼၢင်းၵေႃႉၼၼ်ႉ လႃႇၸဝ်ႈယိင်းမႃး ဢမ်ႇပဵင်းပေႃးၸႂ်ၸဝ်ႈယိင်းႁဝ်း ၸွင်ႇၸႂ်ႈၶႃႈႁိုဝ် ၸဝ်ႈယိင်းႁဝ်းၶႃႈ။ ၵေႃႉၼၼ်ႉယဝ်ႉၶႃႈ ပဵၼ်ႁိုဝ်လႃႇ။ ၸဝ်ႈယိင်းသွႆးသႅင်မူဝ်ၼႆႉၵေႃႈ ၸွမ်းလူၺ်ႈတူဝ်ၵဝ်ႇ လႆႈႁူႉလႆႈငိၼ်း ပီႈၼၢင်းဢသဝတီႇ မွၵ်ႇလၢတ်ႈၼႄႁဝ်းၸူးထိုင်။ ၵမ်းၼႆႉ ၸဝ်ႈပေႃႈႁဝ်းဝႃႈၼႆၵေႃႈ မိူၼ်ၼင်ႇဝႃႈ ႁွင်ႉဢဝ်ၵူၼ်းၶဝ်ဝၢၼ်ႈၶဝ်မိူင်းၼႆႉ ပေႃးတၢၼ်ႇမိူၼ်ဝႃႈ ႁွင်ႉသိုၵ်းၶဝ်ဝၢၼ်ႈ ႁွင်ႉသိုၵ်းၶဝ်မိူင်းတႄႉ ၵမ်းၼႆႉ တေလႆႈပဵၼ်လွင်ႈတၢင်းသုတ်းယၢပ်ႇယုင်ႈ ၼႂ်းဝၼ်းၼႂ်းမိူင်း ဝႆႉႁႂ်ႈသိုင်ႇမိူင်းၸဝ်ႈ တေလႆႈပဵၼ်လွင်ႈတၢင်းလိူတ်ႇတူၵ်း ယၢပ်ႇမၼ်းလိူတ်ႇလႆႁိူင်း မိူင်းပေႃႈႁဝ်းၶႃႈ ၵမ်းၼႆႉ တေလႆႈပဵၼ်လွင်ႈတၢင်းသုတ်းယၢပ်ႇယုင်ႈ ၸူယၢပ်ႇၸႂ်တႄႉ တေႁွတ်ႈၸူးထိုင် မၢင်ပွၵ်ႈတူၺ်း ၼႂ်းဝၼ်းၼႂ်းမိူင်းၸဝ်ႈ မိူၼ်ႁွင်ႉပႃးလႆႈ ၸူးၸူးမိူင်းဝႆႉယဝ်ႉၼႄႇ။ ၵမ်းၼႆႉတႄႉ မႅၼ်ႈၽွင်းယၢမ်း တေပဵၼ်သိုၵ်းလူင်တေႃႇၵၼ်တင်း ၶုၼ်ၽီလူလူင် တသသီႇရိၼႆႉယဝ်ႉ။ မၼ်းၵေႃႈဢမ်ႇမီးဝၼ်းတေလွတ်ႈပူၼ်ႉလႆႈ။ ၼေႃႈ တီႈၶႃႈၸဝ်ႈ လႆႈလွင်ႈတၢင်းၸိူင်ႉၼႆႁိုဝ်မႃးလႃႇ ၶုၼ်ၵႃႇလမ်။ တႃႇတေၶဝ်ႈၼႂ်းမိူင်းတသသီႇရိၼႆႉ တေလႆႈၶၢမ်ႈၽေးၶဵၼ်ႁူႉလၢႆတီႈတီႈၶႃႈၼေႃႈ။ လႆႈၶၢမ်ႈၽေးၶဵၼ်ၵေႃႈယဝ်ႉ ႁဝ်းၸဝ်ႈတေလႆႈၶဝ်ႈၼႂ်းမိူင်းမၼ်းႁႂ်ႈလႆႈ။ ဢမၢတ်ႈ လႆႈလွင်ႈတၢင်းၸိူင်ႉၼင်ႇႁိုဝ်မႃးလႃႇႁႃႉ။ မိူဝ်ႈလဵဝ်ၼႆႉ ၸဝ်ႈတသသီႇရိၼႆႉၵေႃႈ ႁၢင်ႈႁႅၼ်းသိုၵ်းမၼ်း ဢမ်ႇႁူႉလၢႆၸၼ်ႉလၢႆထပ်ႈယဝ်ႉၶႃႈ ၸဝ်ႈႁဝ်း။ မၼ်းႁၢင်ႈပႂ်ႉဝႆႉယူႇလႃႇသေၶႃႈ။ ယုမ်ႇၸႂ်လႆႈယူႇၼႄႇ ၶၢဝ်ႇငၢဝ်းမိူဝ်ႈလႂ်မႃးၼႆႉ ၸဝ်ႈတသသီႇရိလႄႈ တင်းဢၢႆႈၵူၼ်းမိူင်းၶူင်းၵၢင်ၼၼ်ႉ တေၶေႉၶဵင်ႇၵၼ် ႁဝ်းပဵၼ်ၽၢႆႇလႂ် ၸွင်ႇၸႂ်ႈၼႄႇ ဢမၢတ်ႈ။ ၸႂ်ႈလီၶႃႈၼေႃႈ ၸဝ်ႈႁဝ်းၶႃႈ။ ဢူၺ်း ၸိူင်ႉၼၼ်ဢိတ်းၼိုင်ႈၶႃႈလႄႈ ၸဝ်ႈယိင်းႁဝ်း ၵိုင်ႇလႅပ်ႈၵၼ်တႄႉၶႃႈယဝ်ႉ ႁဵတ်းၽူႈယိင်းၸိူင်ႉၼႆၼႆ ၸဝ်ႈယိင်းႁဝ်းၶႃႈ။ ၼႄႇ သူၵေႃႈႁၼ်ထိုင်ႁဝ်းပဵၼ်ၽူႈၸၢႆးထႅင်ႈၵေႃႉၼိုင်ႈယဝ်ႉႁႃႉ။ ဢူၺ်း ဢမ်ႇၶႃႈ ဢမ်ႇၸႂ်ႈၸိူင်ႉၼၼ်ၶႃႈ ၸဝ်ႈယိင်းႁဝ်း။ တူဝ်ၶၢဝ်းယၢမ်းၼႆႉ ၸဝ်ႈယိင်းႁဝ်းၼုင်ႈသိူဝ်ႈၶူဝ်းၽူႈၸၢႆး ႁၼ်မိူဝ်ႈလႂ်ၵေႃႈ မိူၼ်ၽူႈၸၢႆးၸိူင်ႉၼႆယူႇၵူၺ်း။ ပေႃးဝႃႈႁဵတ်းမိူၼ်ၼင်ႇၽူႈယိင်းၼႆၵေႃႈ မၼ်းၵိုင်ႇလႅပ်ႈတင်းၸဝ်ႈယိင်းႁဝ်းတႄႉၼၼ်ႉၶႃႈယဝ်ႉ။ မၼ်းဢမ်ႇၵႃးၶႃႈၼၼ်ႉၵူၺ်းၶႃႈ။ ပေႃးဝႃႈၸဝ်ႈယိင်းႁဝ်းၼင်ႈသေယဝ်ႉ သွႆႈမွၵ်ႇယူႇၼႆ မၼ်းတေႁၢင်ႈလီၶႃႈဢေႃႈ။ မၼ်းဢမ်ႇၸႂ်ႈဝႃႈ တေၵႂႃႇၽိုၵ်းသွၼ်လၢႆး မိူၼ်ၸိူင်ႉၼင်ႇၽူႈၸၢႆးၶဝ်ၸိူင်ႉၼင်ႇၼႆၶႃႈ။ ဢၼ်ႁဝ်းၽိုၵ်းသွၼ်လၢႆးၼႆႉ တင်းဢေႇၵွၼ်ႇလႃႈ။ မိူဝ်ႈလဵဝ်ၼႆႉ ႁဝ်းၸဝ်ႈၸဝ်ႈပေႃႈႁဝ်း ၵႅတ်ႇၶႄဝၢၼ်ႈမိူင်းဝႆႉလီလီ။ ႁႃး တေပဵၼ်သိုၵ်းၵၼ်ထႅင်ႈယဝ်ႉၶႃႈၼႄႇၼႆ။ သူင်ႇၸႂ်ၶႃႈႁိုဝ်။ ႁဝ်းၵေႃႈဢမ်ႇႁူႉၼင်ႇၵဝ်ႇ။ ႁဝ်းၵေႃႈလၢတ်ႈၼႄသူၶႃႈၼၼ်ႉၵူၺ်း။ ႁဝ်းၸဝ်ႈယိၼ်းၸူမ်းတႄႉ ႁဝ်းၸဝ်ႈၵုမၢၼ် သူမႃးပွင်ႇၶၢဝ်ႇငၢဝ်းႁဝ်းၸိူင်ႉၼင်ႇၼႆၼႆ။ ႁဝ်းၶႃႈၼႆႉ ပဵၼ်ၽီလူးၼင်ႇၵၼ် တေၸိုဝ်ႈႁၼ်လီၵူၼ်း လိူဝ်သေၽီလူးၼင်ႇၵၼ်ၶႃႈလႃႈ ၸဝ်ႈႁဝ်းၶႃႈ။ ၸဝ်ႈပေႃႈၶႃႈ။ ၸဝ်ႈပေႃႈ။ ၼႆႉယဝ်ႉ ပဵၼ်ၸဝ်ႈလုၵ်ႈသၢဝ်ႁဝ်းၼႃႇ ၸဝ်ႈၵုမၢၼ်။ ၶႃႈၽူႈၸဝ်ႈၵေႃႈ လႆႈယိၼ်းၶၢဝ်ႇငၢဝ်းယူႇ လွင်ႈဝႃႈ ၸဝ်ႈႁဝ်းမီးလုၵ်ႈသၢဝ် ၸွင်ႇႁႃလႆႈႁၼ်တူဝ်တႄႉ ဝၼ်းမိူဝ်ႈၼႆႉ ႁၢင်ႈလီႁၢင်ႈငၢမ်းတႄႉ ၼင်ႇၵဝ်ႇၶႃႈ။ ၽႂ်လႃႇ ၸွင်ႇၶႅၼ်းၼႃႇသူ။ ၸဝ်ႈပေႃႈၶႃႈ လုၵ်ႈမီးလွင်ႈၶႂ်ႈမႃးတၢင်ႇလၢတ်ႈၼႄၸဝ်ႈပေႃႈၶႃႈဢေႃႈ။ ၵေႃႉတေႃႇၵေႃႉၵူၺ်း။ ၸဝ်ႈၵုမၢၼ် ပွၵ်ႈမိူဝ်းၶိုၼ်းၵွၼ်ႇၼႆႉၼႃႇ။ ဢဝ်လႄႈၶႃႈ။ ပႃးတင်းသူၸိူဝ်းၼႆႉယဝ်ႉ ပၼ်ၵၼ်ပွၵ်ႈမိူဝ်း ၼေႃႈလႄႈၶႃႈ။ မီးလွင်ႈတၢင်းသိုဝ်ႈၵေႃႈ လၢတ်ႈမႃးလႄႈလုၵ်ႈ၊ လၢတ်ႈၼႄၸဝ်ႈပေႃႈလႄႈ။ ၸဝ်ႈပေႃႈၶႃႈ၊ လုၵ်ႈလႆႈယိၼ်းၶၢဝ်ႇမႃးဝႃႈ ဢမ်ႇႁိုင်သင် တေပဵၼ်သိုၵ်းၵၼ် ၸွင်ႇၸႂ်ႈၶႃႈ။ ၽႂ်လႂ်လၢတ်ႈလႃႇႁႃႉ။ ၼႄႇ လွင်ႈဢွၼ်ႇၶၼ်ၼၼ်ႉၵူၺ်း ၽႂ်ဢမ်ႇလၢတ်ႈၵေႃႈ ႁူႉယူႇယဝ်ႉၶႃႈ။ ယွၼ်ႉပိူဝ်ႈၸဝ်ႈပေႃႈ ၵႂႃႇႁိမ်မေးပိူၼ်ႈမႃး။ သွႆးသႅင်မူဝ်း။ ဢမၢတ်ႈ ႁဝ်းၸဝ်ႈဝူၼ်ႉဝႃႈ ႁဝ်းၸဝ်ႈသမ်ႉ ပေႃးဢမ်ႇၶႂ်ႈပွၵ်ႈဝၢၼ်ႈပွၵ်ႈမိူင်းၶိုၼ်းယဝ်ႉ ဢိူဝ်ႈၼႆႁႃႉ။ တေလႆႈပဵၼ်ၸိူင်ႉၼၼ်ၵူၺ်းၶႃႈ ၸဝ်ႈႁဝ်း၊ ၵွပ်ႈပိူဝ်ႈဝႃႈ ၼၢင်းသွႆးသႅင်မူဝ်းၼႆႉ ႁၢင်ႈလီႁၢင်ႈငၢမ်းၸိူင်ႉၼင်ႇၼႆ။ ႁၢင်ႈလီသေယဝ်ႉ ဢမ်ႇၵႃး မီးတၢင်းလႅတ်းသႅဝ်းၸိူင်ႉၼႆ ႁဝ်းၸဝ်ႈလႆႈၸႂ်တႄႉယဝ်ႉ ၼၢင်းယိင်းၸိူင်ႉၼႆၼႆႉ။ လူဝ်ႇလႆႈပဵၼ်ၸိူင်ႉၼၼ်ၵူၺ်းတီႈၶႃႈ။ လီယဝ်ႉၼႃႇ ၸဝ်ႈပေႃႈယွမ်းသူမ်းယဝ်ႉ။ လုၵ်ႈၵေႃႈဝူၼ်ႉယူႇယဝ်ႉ ၸဝ်ႈပေႃႈလုၵ်ႈၼႆႉ ပဵၼ်ၵူၼ်းမီးၼမ်ႉၸႂ်လီ။ ၵူၺ်းၵႃႈဝႃႈ လုၵ်ႈလူဝ်ႇလႆႈထၢမ်တူၺ်းၸဝ်ႈပီႈသူ ႁႂ်ႈမၼ်းတႅပ်းတတ်းသဵၼ်ႈၸႂ် ၵွပ်ႈပိူဝ်ႈဝႃႈ မၼ်းလႆႈပဵၼ်ႁူဝ်သိုၵ်း။ ၸဝ်ႈလုၵ်ႈၼႆႉ ၵႄႈၶႅၼ်ႇမႃး ၵူႈမိူဝ်ႈၵူႈဝၼ်းတႄႉယဝ်ႉ ၸဝ်ႈလုၵ်ႈ။ ၼေႃႈ တီႈၶႃႈ ယွၼ်ႉပိူဝ်ႈၸဝ်ႈပေႃႈ သင်ႇသွၼ်ပၼ်ၼႆႉ မၼ်းၸင်ႇပဵၼ်ၸိူင်ႉၼႆၶႃႈ။ ၸဝ်ႈလုၵ်ႈႁူႉယဝ်ႉ ၸႂ်ႈၼႄႇ လွင်ႈဝႃႈ ၵူၼ်းမိူင်းၶူင်းၵၢင်ၶဝ် တေမႃးႁိမ်ဢဝ်ၼၢင်းဢသၢဝ်းတီႇၶိုၼ်း ဢၼ်ဝႃႈၼၼ်ႉ။ ၼေႃႈ တီႈၶႃႈ။ ၸဝ်ႈပေႃႈၶႂ်ႈႁႂ်ႈၸဝ်ႈလုၵ်ႈ ဢဝ်ၼႃႈတီႈပုၼ်ႈၽွၼ်း ၼႃႈသိုၵ်းၽၢႆႇပွတ်းတႂ်ႈ ႁႂ်ႈလုၵ်ႈၵေႃႉဢွၼ်ႁူဝ်ပိူၼ်ႈ။ ၸဝ်ႈပေႃႈလၢတ်ႈဝႃႈ တေႁႂ်ႈၶႃႈၵႂႃႇၸွမ်းၸဝ်ႈပီႈၼႆၶႃႈဢေႃႈ။ ဢမ်ႇၸႂ်ႈၶႃႈၼႄႇ ၸဝ်ႈပေႃႈ။ ဢၢႆႈ တႃႇလီပဵၼ်ၽူႈၸၢႆးသေလႃႈ ႁႂ်ႈမၼ်းသုတ်းလွင်ႈသုတ်းတၢင်းမၼ်းၸိူင်ႉၼႆ။ ၸဝ်ႈပေႃႈ တေႁႂ်ႈၼွင်ႉၵႂႃႇၸွမ်းၸိူင်ႉၼၼ်ၶႃႈၼႄႇ၊ ၼွင်ႉပဵၼ်ၽူႈယိင်းၶႃႈ ၸဝ်ႈပေႃႈ မၼ်းဢမ်ႇလႆႈ။ လွင်ႈၼႆႉတႄႉ လုၵ်ႈလူဝ်ႇလႆႈတႅပ်းတတ်းသဵၼ်ႈၸႂ်ႁင်းၵူၺ်း၊ ၵွပ်ႈပိူဝ်ႈဝႃႈ လုၵ်ႈၼႆႉပဵၼ်ႁူဝ်ၼႃႈသိုၵ်း လူဝ်ႇလႆႈတႅပ်းတတ်းႁင်းၵူၺ်းၼၼ်ႉၼႃႇ။ ၼွင်ႉၼႆႉပဵၼ်ၽူႈယိင်း ဢမ်ႇၵိုင်ႇလႅပ်ႈဢွၵ်ႇၼႃႈသိုၵ်းၸိူင်ႉၼင်ႇၼႆၶႃႈ။ လုၵ်ႈဢမ်ႇၽွမ်ႉၶႃႈ ၸဝ်ႈပေႃႈ။ ပဵၼ်သင်ၸဝ်ႈပေႃႈႁဝ်းၵႂႃႇယုမ်ႇၸဝ်ႈပီႈၵေႃႉလဵဝ်ၵူၺ်း။ ၼၼ်ႉတႄႉ ၸဝ်ႈပီႈသူၼႆႉၵေႃႈ မၼ်းပဵၼ်ႁူဝ်သိုၵ်းၵေႃႉၼိုင်ႈ၊ မၼ်းတေလိူၵ်ႈၵူၼ်းသိုၵ်းႁင်းၵူၺ်းမၼ်းဢေႃႈ၊ မၼ်းတေတႅပ်းတတ်းသဵၼ်ႈၸႂ်ႁင်းၵူၺ်းမၼ်းၸိူင်ႉၼႆဢေႃႈ။ ၼၼ်ႉတႄႉ ပဵၼ်လွင်ႈလၢႆးၸဝ်ႈပေႃႈၵေႃႉၶပ်ႉၶိုင်ၵူၺ်း။ ၸဝ်ႈပေႃႈၵေႃႈႁူႉယူႇယဝ်ႉ၊ ၸဝ်ႈပီႈတေဢမ်ႇပွႆႇဝၢင်းၶႂၢင်းပၼ်ႁႂ်ႈလုၵ်ႈၵႂႃႇၸွမ်းဢၼ်ဝႃႈၼၼ်ႉ။ ဢူၺ်း လွၼ်ႉၵေႃႉၼႆႉ ၸဝ်ႈပေႃႈတေႁဵတ်းၸိူင်ႉလၢမ်းၸႂ်ၽႂ်လႆႈလႃႇ။ ၸဝ်ႈပေႃႈၼႆႉၵေႃႈ လၢတ်ႈၸွမ်းလွင်ႈၸွမ်းတၢင်းမၼ်းၸိူင်ႉၼႆၵူၺ်းဢေႃႈလူး။ ၼႆၶႃႈႁႃႉ ပဵၼ်လွင်ႈတၢင်းမၼ်း။ သွႆးသႅင်မူဝ်း လုၵ်ႈၼႆႉပဵၼ်ၽူႈယိင်းဢေႃႈၼႃႇ။ ၵၢၼ်တိုၵ်းသိုၵ်းတိုၵ်းသိူဝ်ၼႆႉ မၼ်းဢမ်ႇၸႂ်ႈၵၢၼ်ၽူႈယိင်း။ ၵၢၼ်ၽူႈယိင်းဢၼ်ဝႃႈၼႆႉ လူဝ်ႇၵဵပ်းမွၵ်ႇသွႆႈမွၵ်ႇၸိူင်ႉၼင်ႇၼႆၵူၺ်းဢေႃႈ။ ဢမ်ႇႁိုင်သင် ၸဝ်ႈလုၵ်ႈၼႆႉၵေႃႈ လူဝ်ႇလႆႈလိူၵ်ႈႁႃၵေႃႉၵူႈယဝ်ႉ ဢမ်ႇၸႂ်ႈၼႄႇ။ လုၵ်ႈဢမ်ႇႁူႉၶႃႈ။ ပေႃးဝႃႈလုၵ်ႈဢမ်ႇလႆႈၵႂႃႇၸွမ်း လုၵ်ႈၵေႃႈတေဢမ်ႇႁဵတ်းသင်ၼၼ်ႉယဝ်ႉ။ သူတင်းသွင် လူဝ်ႇလႆႈလုမ်းလႃးတူၺ်းထိုင်လုၵ်ႈၵဝ်၊ ယႃႇပေပၼ်ၽၢတ်ႇသၢႆတႃသူ။ ဢေႃႈၶႃႈ။ သွႆႈသႅင်မေႃၼႆႉၵေႃႈ ၸွမ်းလူၺ်ႈၵေႃႈပဵၼ် ပေႃႈမီးလွင်ႈတၢင်းသဵၼ်ႈၸႂ်ႁၵ်ႉၸွမ်း သဵၼ်ႈၸႂ်သဵၼ်ႈၶေႃးၵေႃႈပဵၼ် ပီႈၸၢႆးၸဝ်ႈႁဵတ်းၼႆ။ ၼၢင်းတႄႉ ၼိုင်ႈဝူၼ်ႉၼိုင်ႈပဵၼ်လွင်ႈတၢင်းယၢပ်ႇတၢင်းၸႂ်ၶေႃး ဝႆႉႁႂ်ႈပဵၼ်သေလွင်ႈတၢင်းဢမ်ႇတဵင်ႈ သဵၼ်ႈၸႂ်သဵၼ်ႈၶေႃးတႄႉ မႃးယၢပ်ႇတူဝ်လႄႈၸႂ် ၸဝ်ႈယိင်းၼုမ်ႇၵူမ်ႈၶျေႃး။ ဢေႃႈ ၵမ်းၼႆႉ ၵဝ်သမ်ႉတေလႆႈႁဵတ်းၼင်ႇႁိုဝ်ၼိုင်ႈ ၸင်ႇႁႂ်ႈပေႃးလႆႈပဵင်းသဵၼ်ႈသေႃးၸႂ် ဢဝ်ၵူႈၶိုၼ်းလႄႈဝၼ်းႁူမ်ႈလေႃးၼႂ်ၼၼ်ႉၼေႃႈ။ ဢေႃႈ ၸဝ်ႈယိင်း ၸဝ်ႈယိင်းႁဝ်းၶႃႈ ၸဝ်ႈယိင်းႁဝ်းၶႃႈ။ ယႃႇပေၸႂ်လမ်ၵိုတ်းၵမ်းလဵဝ် ဢမ်ႇလူဝ်ႇမႃးလၢတ်ႈသင်ယူႇယဝ်ႉ။ တၢင်ႇပွၵ်ႈမႃး ယႃႇပေႁွင်ႉႁဝ်းၸဝ်ႈၼၢင်းပိူင်ႉၼႆထႅင်ႈ။ ႁဝ်းလႆႈမီးၸဝ်ႈၽူဝ်ယဝ်ႉ။ ၸမ်တေလႆႈႁွင်ႉၸိူင်ႉၼင်ႇႁိုဝ်ၶႃႈလႃႇ။ ဢႃႈ ၸဝ်ႈၼၢင်းမႁေႇသီႇ။ ၸဝ်ႈၼၢင်းမႁေႇသီႇ။ လီတဵင်ႈႁၢင်ႈလီတႄႉလူး၊ ႁဝ်းဢမ်ႇပိူင်ႈၸႂ်သင်ယဝ်ႉ။ ယွၼ်ႉပိူဝ်ႈၼၼ်လႄႈ ၸဝ်ႈပီႈ တသသီႇရိႁဝ်းၼႆႉ ၸွင်ႇလႆႈလၵ်ႉလွမ်ႁၵ်ႉသူၸိူင်ႉၼႆ။ ယႃႇပေဝႆႉၼႃႈတႃပႅၵ်ႇပိူင်ႈၸိူင်ႉၼၼ် ၼွင်ႉဢသႃႇဝတီႇ။ ႁဝ်းၼႆႉပဵၼ်ၼၢင်းမႁေႇသီႇ ၸဝ်ႈပီႈတသသီႇရိဢေႃႈ။ ၼႄႇ သူတင်းသွင်ဢမ်ႇလၢတ်ႈၼႄၼႄႇ၊ ၸဝ်ႈပီႈတသသီႇရိႁဝ်းၼႆႉ မီးလုၵ်ႈမီးမေးယဝ်ႉ။ ႁဝ်းၶႃႈလၢတ်ႈၼႄယဝ်ႉၶႃႈ လွင်ႈဝႃႈၸဝ်ႈၼၢင်း ၵေႃႉထီႉၼိုင်ႈၼႆႉ ပဵၼ်ၸဝ်ႈမႄႈၸဝ်ႈၸၢႆးယၵ်ႉၶသီႇရိ၊ ၵေႃႉထီႉသွင် ပဵၼ်ၸဝ်ႈမႄႈၸဝ်ႈယိင်းသွႆႈသႅင်မူဝ်ၶႃႈ။ ပီႈဝႃႈတႄႉ ႁဝ်းဢွၼ်ၵၼ်ဢွၵ်ႇၵႂႃႇလႄႇတီႈသူၼ်မွၵ်ႇဢိူဝ်ႈၼႃႈ၊ ယူႇတီႈၼႂ်းၶွင်ႉၼႆႉၵေႃႈ မၼ်းဢိုတ်းဢတ်းၸႂ်ၼႃႈ။ မႃးလႄႈ။ ၵူၺ်းၵႃႈၼႆႉ သူသွင်ၵေႃႉ ယႃႇပေမႃးၸွမ်း။ ၵူၺ်းၵႃႈ သူယႃႇပေဝူၼ်ႉဝႃႈ ႁဝ်းတေႁဵတ်းႁၢႆႉၼိူဝ်ၼၢင်းဢသႃႇဝတီႇ ၸိူင်ႉၼႆၼင်ႇၵဝ်ႇ။ မႃးလႄႈ ၼွင်ႉဢသႃႇဝတီႇ။ တေၵႂႃႇလႂ်လႃႇၼႆႉ။ သူတင်းသွင် ပႂ်ႉတူၺ်းၶွင်ႉဝႆႉလီလီလႄႈ ယႃႇပေႁႂ်ႈမၼ်းႁၢႆၼႃႈ။ သူၼ်မွၵ်ႇတီႈၼႆႈၼႆႉ ႁၢင်ႈလီတႄႉယဝ်ႉ၊ ၽႂ်လႂ်ႁၼ်ၵေႃႈ ၽႂ်လႂ်လႆႈၸႂ် ၸိူင်ႉၼၼ်ၵမ်းလဵဝ်ၼၼ်ႉဢေႃႈ။ ဢေႃႈၶႃႈ။ ပီႈၼႆႉ ၵဵင်ႇၸႂ်ၼွင်ႉတႄႉယဝ်ႉ၊ လႆႈၽၢတ်ႇၸဝ်ႈၽူဝ်မႃး ယဝ်ႉၵေႃႈ တိုၵ်ႉႁႃတေပွႆးပၢင်ၶႅၵ်ႇယဝ်ႉ ၸိူင်ႉၼႆၼႆႉ။ ၶႃႈၵေႃႈ ဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇၶႃႈ၊ ၵူၺ်းၵႃႈဝႃႈ ၸဝ်ႈပီႈ ၸွင်ႇတေမီးလွၵ်းလၢႆး တႃႇတေၸွႆႈထႅမ်ၶႃႈ ၸိူင်ႉၼႆၶႃႈႁိုဝ်။ ဢူၺ်း ၸွႆႈတႄႉ ပီႈၶႂ်ႈၸွႆႈယူႇၵူၺ်း၊ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၸွႆႈ၊ ယွၼ်ႉပိူဝ်ႈဝႃႈ ၸဝ်ႈပီႈတသသီႇရိၼႆႉ မီးၸႂ်မိူၵ်ႈလိူင်ႇတႄႉယဝ်ႉ။ ၶႃႈတေလႆႈႁဵတ်းၸိူင်ႉႁိုဝ်ၶႃႈလႃႇ ၸဝ်ႈပီႈ။ ပေႃးၸိူင်ႉၼၼ်ၵေႃႈ လူဝ်ႇယုမ်ႇၵႂၢမ်းပီႈ၊ ပီႈၸႂ်ႉႁဵတ်းသင်ၼႆၵေႃႈ ၶပ်ႉၶိုင်ၸွမ်းၵူႈၸိူဝ်ႉၵူႈလွင်ႈ မၼ်းတေၶႅမ်ႉလႅပ်ႈမႃးယူႇၵူၺ်း။ သူဢွၼ်ၵၼ်ၽိုၵ်းသွၼ်ဝႆႉၵွၼ်ႇၼႄႈ။ ၼေႃႈ ၶႃႈ။ ဢဝ် မူႇၸုမ်းသူ ဢွၼ်ၵၼ်ၽိုၵ်းလႄႈ။ ၸဝ်ႈၸၢႆးယၵ်ႉၶသီႇရိၼႆႉၵေႃႈ ၸွမ်းလူၺ်ႈတူဝ်ၸဝ်ႈၸၢႆးၵေႃႈ မီးလွင်ႈတၢင်းၵျႃႉတၢင်းၶႅၼ်ႇ ၼႂ်းႁၢင်ႈၼႂ်းတူဝ် လႄႈၵေႃႈ ၵမ်းၼႆႉ ၼႂ်းၸိုင်ႈမိူင်းၸဝ်ႈ တသမ်ႉတေလႆႈပဵၼ်လွင်ႈသိုၵ်းယႂ်ႇ ၽႅဝ်ၸူးမႃး။ ၵူၺ်းၵႃႈ ပဵၼ်ၸိုဝ်ႈၵေႃႈယဝ်ႉလႃႈ၊ ဝၢၼ်ႈမိူင်းတီႈႁဝ်းယူႇၼႆႉ ပဵၼ်ဝၢၼ်ႈမိူင်းယႂ်ႇ ဢမ်ႇတွၼ်ႉလႆႈယူႇလႆႈၼွၼ်း ၵူမ်ႈၸူးပိူၼ်ႈ၊ ႁဝ်းၼႆႉ ဢမ်ႇတွၼ်ႉၵူဝ်ပိူၼ်ႈလႃႈလႃႈ။ ပႃးႁူႉၵမ်ၼႆႉ တူဝ်ႁၢင်ႈၵဝ်ၸဝ်ႈၼႆႉၵေႃႈ တေလႆႈၵႅတ်ႇၶႄဝၢၼ်ႈမိူင်း ႁူမ်ႈတင်းပေႃႈလေႃး လူၺ်ႈတင်းၼွင်ႉယိင်းၼုမ်ႇ တၵ်းလႆႈၵႅတ်ႇၶႄႁႂ်ႈပေႃးလွတ်ႈၼႂ်းဢူင်မိုဝ်း ၽူႈႁဵတ်းမိူၵ်ႈလိူင်ႇၶဵၼ် တၵ်းသမ်ႉၸူးၵႅတ်ႇၶႄဝၢၼ်ႈမိူင်း ႁႂ်ႈပေႃးလႆႈၵတ်းယဵၼ်ၼႆၼၼ်ႉယဝ်ႉ။ ၽူႈၸၢႆးၵေႃႉလႂ်ႁၼ်ၼႆၵေႃႈ ၽူႈၸၢႆးၵေႃႉၼၼ်ႉၵဵဝ်ႇ။ ၼႆႉ ယႃႇပေထၢင်ႇၽိတ်းတီႈၼင်ႇၵဝ်ႇၼႃႇ။ ပီႈပႆၵႂႃႇတၢင်းၼၼ်ႉသေ ႁၼ်မႅၼ်ႈၸိူင်ႉၼႆၵူၺ်း။ ၶႃႈၵေႃႈ ဢမ်ႇပႆႇလႆႈဝႃႈသင်ၼင်ႇၵဝ်ႇ၊ မႃးႁႃတူၵ်းၸႂ်ႁင်းၵူၺ်းယူႇ။ ၵၢင်ၸႂ်ၼွင်ႉၶႂ်ႈပဵၼ်ၸိူင်ႉႁိုဝ်။ ၵေႃႈဢမ်ႇမီးလွင်ႈသင်ၼင်ႇၵဝ်ႇ၊ ၶႃႈၶႂ်ႈဢွၵ်ႇၼႃႈသိုၵ်းၵႂႃႇၸွမ်းၶႃႈၼၼ်ႉၵူၺ်း။ ၸဝ်ႈပီႈပေႃးလၢတ်ႈၼႄၸဝ်ႈပေႃႈယဝ်ႉ ၼွင်ႉၼႆႉပဵၼ်ၼၢင်းယိင်း ဢွၵ်ႇၼႃႈသိုၵ်းဢမ်ႇလႆႈ။ ဢူၺ်း ၸဝ်ႈပီႈၵေႃႈ ၵႂႃႇလၢတ်ႈၼႄၸဝ်ႈပေႃႈၶိုၼ်းသေယဝ်ႉၼႃႇ၊ မၼ်းၸင်ႇတေယၢပ်ႇသင်။ ပေႃးဢမ်ႇၸႂ်ႈၸိူင်ႉၼၼ် ၸဝ်ႈပေႃႈႁဝ်းတေၸႂ်လမ်တႄႉၼၼ်ႉယဝ်ႉ။ လွင်ႈဝႃႈၸဝ်ႈပီႈမႃးလၵ်ႉလွမ်တူၺ်းၼၢင်းဢသႃႇဝတီႇဢၼ်ဝႃႈၼၼ်ႉ။ ဢဝ်ႈ ပဵၼ်သင်တႄႉ ပဵၼ်လႅၵ်ႈလၢႆႈၸႂ်ဝႆႉလႃႇ။ မိူဝ်ႈၸဝ်ႉသမ်ႉဝႃႈ ဢမ်ႇပၼ်ၼွင်ႉၵႂႃႇၸွမ်း ၸိူင်ႉၼင်ႇၼႆ။ ၵေႃႈမိူဝ်ႈလဵဝ်ၼႆႉ ၸဝ်ႈပီႈႁၼ်ထိုင်ဝႃႈ လုၵ်ႈၸွႆႈထႅမ်လႆႈၸဝ်ႈပီႈၵူႈၸိူဝ်ႉၵူႈလွင်ႈယဝ်ႉၶႃႈဢေႃႈ။ ၸႂ်ႈၶႃႈဢေႃႈ။ ဢဝ်ၵၢင်ၸႂ်ဝႃႈလႃႈၼႃႇ။ ၸဝ်ႈလုၵ်ႈသွႆႈသႅင်ဢူဝ်း ပၼ်ၶေႃႈမၼ်ႈၵႅၼ်ႇ တေလႆႈထွမ်ႇၵႂၢမ်းၸဝ်ႈပီႈဢၼ်ဝႃႈၼၼ်ႉၼႃႇ။ လုၵ်ႈပၼ်ၶေႃႈမၼ်ႈၵႅၼ်ႇယူႇၶႃႈၸဝ်ႈပေႃႈ။ ႁဝ်းၽွမ်ႉၸႂ်ၵၼ်ယဝ်ႉ ဢမ်ႇၸႂ်ႈၶႃႈၼႄၸဝ်ႈပီႈ။ เทพศิลป์ อินทรจักร อาจารย์แรงกล้าดัง อาจารย์แรงกล้าดังเจ้าพยัคฆ์ เทพศิลป์ อินทรจักร สองชาติบุตรา မူႇၸုမ်းသူ ၸႅၵ်ႇၽေၵူၼ်းမၼ်းၵႂႃႇလႄႈ။ ၼေႃႈ ၼေႃႈ ၶႃႈ။ ၶႃႈၼႆႉၵေႃႈ တေယွၼ်းၵၢၼ်ၶႃႈ ၸဝ်ႈပီႈ၊ ၸဝ်ႈပီႈၼႆႉၵေႃႈ လုမ်းလႃးတူဝ်လီလီ။ လီယဝ်ႉ။ ၸဝ်ႈလိင်းလႅင် လုမ်းလႃး တူၺ်းထိုင်ၸဝ်ႈၼွင်ႉႁဝ်းလီလီၼႃႈ။ ၼေႃႈ လီၶႃႈ တမ်းၸႂ်လီၶႃႈ။ လီယဝ်ႉ။ ၸဝ်ႈလိင်းလႅင် မႃးၸဝ်ႈ မႃးၸဝ်ႈ။ ၶႃႈ။ ပေႃႈၼႆႉၵေႃႈ ဢမ်ႇပွင်ႇၸႂ်သေဢိတ်းယဝ်ႉ၊ ပဵၼ်သင်ၼႆ လုၵ်ႈသမ်ႉတေၶႂ်ႈဢွၵ်ႇၵႂႃႇဢွၼ်တၢင်းပီႈၸၢႆးၸိူင်ႉၼင်ႇၼႆလႃႇႁႃႉလူး။ ပေႃးထႅင်ႈ 3 ဝၼ်း ၸင်ႇၵွႆႈဢွၵ်ႇၵႂႃႇၸွမ်းၵၼ်။ ၸႂ်ႈၶႃႈ ၸဝ်ႈပေႃႈ။ ဢၼ်လွင်ႈယႂ်ႇလိူဝ်သေပိူၼ်ႈၼႆႉ လုၵ်ႈၶႂ်ႈၵႂႃႇတူၺ်းဝႆႉဢွၼ်တၢင်း။ ၸဝ်ႈပီႈၼႆႉတႄႉ ၸင်ႇႁႂ်ႈမၼ်းမႃးၸွမ်းၽၢႆႇလင် ၼႃႈ ၸဝ်ႈပေႃႈ ၼႃႈ။ ပဵၼ်သင်ၼေႃႈ လုၵ်ႈသမ်ႉဢမ်ႇမႃးၵိူတ်ႇပဵၼ်လုၵ်ႈၽူႈၸၢႆးၸိူင်ႉၼင်ႇၼႆ။ ၼႃႈ ၸဝ်ႈပေႃႈ ၼႃႈ။ ပီႈသင်ၶႃႈလႃႇၼၼ်ႉ ၸဝ်ႈပေႃႈ။ ပေႃးဢမ်ႇၸႂ်ႈလွင်ႈယႂ်ႇ ယႃႇပေၽုၺ်ႇၼႃႈလုၵ်ႈ။ ယိၼ်းၸူမ်းယဝ်ႉၶႃႈ ၸဝ်ႈပေႃႈ။ လုၵ်ႈယႃႇပေလိုမ်းႁွင်ႉ ၵူၼ်းၸႂ်ႉလုၵ်ႈတင်းသွင်ၵႂႃႇၸွမ်းၼႃႈ။ လူဝ်ႇလႆႈႁွင်ႉၶဝ်ၵႂႃႇၸွမ်းဢိူဝ်ႈ။ ဢေႃႈၶႃႈ လုၵ်ႈတေၵႂႃႇၵွၼ်ႇၶႃႈ။ ၽၢၼ်ႉတူဝ်ၼႃႈလုၵ်ႈ။ ၼၢင်းၽီ သူတင်းသွင်။ ဢေႃႈ ပဵၼ်သင်ၶႃႈလႃႇ ၽူႈယိင်း။ ဢေႃႈ ပဵၼ်သင်ၶႃႈ။ သူတင်းသွင် ၵႂႃႇႁၢင်ႈႁႅၼ်းၶိူဝ်းၶူဝ်းသူဝႆးဝႆး ယဝ်ႉၵေႃႈ ဢွၵ်ႇၶၢဝ်းတၢင်းၸွမ်းႁဝ်း။ ဢေႃႈ တေၵႂႃႇလႂ်ၶႃႈ။ တေဢွၵ်ႇၼႃႈသိုၵ်းၵႂႃႇမိူင်းပွတ်းတႂ်ႈ။ ႁႃး ဢိူဝ်ႈ ဢူၺ်း။ ၶႃႈဢမ်ႇပွင်ႇၸႂ်သေဢိတ်းၶႃႈ။ ပဵၼ်သင်လႄႈ ၸဝ်ႈယိင်းႁဝ်းၼႆႉ ဢွၵ်ႇမႃးဢွၼ်တၢင်းၸိူင်ႉၼင်ႇၼႆ ထႅင်ႈ 3 ဝၼ်း ဢွၵ်ႇမႃးၸွမ်းၸဝ်ႈၸၢႆးႁဝ်းၶဝ်ၵေႃႈ ပေႃးလႆႈယူႇယဝ်ႉ။ ပေႃးဝႃႈႁဝ်းဢွၵ်ႇမႃးၸွမ်းၸဝ်ႈပီႈ ႁဝ်းတေႁဵတ်းၸိူင်ႉႁိုဝ်လႆႈလႄႈယဝ်ႉလႃႇ။ ဢူဝ်း တမ်းဝူၼ်ႉလီတႄႉၶႃႈယဝ်ႉ။ ပေႃးဝႃႈႁဝ်းဢွၵ်ႇမႃးဢွၼ်တၢင်း ႁဝ်းတေလႆႈလႄႇ ႁႂ်ႈပေႃးမီးလွင်ႈတၢင်းသိူဝ်းသႂ် မၢင်ၽဝ်ႇတေလႆႈၺႃးမီၺႃးသိူဝ် ပဵၼ်တၢင်းၵိၼ်ႁဝ်းၵေႃႈပဵၼ်လႆႈ။ ပေႃးဝႃႈၵၢမ်ႇလီတေၺႃးၵူၼ်း ႁဝ်းၵေႃႈတေလႆႈၺွပ်းၵိၼ်ၶဝ်ၸိူင်ႉၼႆၶႃႈဢေႃႈ။ ၸဝ်ႈယိင်းႁဝ်းၶႃႈ မီးတၢင်းသိူဝ်းၸႂ်တႄႉၶႃႈယဝ်ႉ။ ၼႄႇ သူၼႆႉၵေႃႈ ၵေႃႉၼိုင်ႈယဝ်ႉ ထဝ်ႈပေႃးတေတၢႆယူႇယဝ်ႉ မႃးႁႃႁဵတ်းမိူၼ်လုၵ်ႈဢွၼ်ႇယူႇ လီၸၢင်ႈၼႃႈသူတႄႉၼၼ်ႉယဝ်ႉဢႃႈ။ ဢမ်ႇဝူၼ်ႉယူႇသေဢိတ်း။ ႁဝ်းတေဢွၼ်သူၵႂႃႇၵိၼ်ၼိူဝ်ႉၵူၼ်းၵေႃႉၼိုင်ႈဢိူဝ်ႈၼႃႈ။ တမ်းၸႂ်လႃႈ ၼိူဝ်ႉၵူၼ်းၵေႃႉၼႆႉ တေဝၢၼ်တႄႉဢိူဝ်ႈ။ မႄႈ ၸဝ်ႈယိင်းႁဝ်းမၢႆဝႆႉႁူဝ်ၵူၼ်းၵေႃႉၼိုင်ႈ တႃႇပၼ်ႁဝ်းၸိူင်ႉၼႆၶႃႈႁႃႉ။ ပႃးတင်းတႃႇၶႃႈၸွင်ႇၸႂ်ႈႁိုဝ်။ ၵူၺ်းၵႃႈဝႃႈ တႃႇတေလႆႈၵိၼ်ၼႆႉ မၼ်းတေယၢပ်ႇဢိူဝ်ႈၼႃႈ။ ၵူၺ်းၵႃႈ ဢမ်ႇပဵၼ်သင်၊ ၼိူဝ်ႉမၼ်းၼႆႉတႄႉ တေဝၢၼ် တေထုၵ်ႇၸႂ်သူ။ ၵဝ်။ မၼ်းလၵ်ႉလွမ်ႁဵတ်းႁၢႆႉႁဝ်းလူးၼႆႉ။ ႁဝ်းတေပႂ်ႉၶေႉၶဵင်ႇမၼ်းၸိူင်ႉၼႆတႄႉ ဢမ်ႇလႆႈ၊ လူဝ်ႇႁဵတ်းႁႂ်ႈမၼ်းၼႄတူဝ်မႃးႁႂ်ႈလႆႈၼၼ်ႉယဝ်ႉ။ ပဵၼ်ဢၼ်ငိူဝ်ႈၵေႃႉၼႆႉလူး။ ဢေႃႈ ပဵၼ်ၵူၼ်းၼႆၶႃႈႁႃႉ။ ၶေႉၶဵင်ႇၵၼ်တႄႉလူးၼႆႉ။ ဢသဝၼ်ႇလူင်။ ဢဝ်လႄႈၶႃႈ။ မႂ်းတူၺ်းလီလီၵွၼ်ႇ။ ပဵၼ်ၽႂ် ဢၼ်ဝႃႈၼၼ်ႉ ၸွင်ႇမႂ်းတွင်းလႆႈ။ ၸဝ်ႈၸၢႆးပႃးၼႆႉ ပဵၼ်ၽႂ်။ ဢေႃႈ တီႈတႄႉမၼ်းပဵၼ်ၸဝ်ႈၸၢႆးပႃးၼႆႉၶႃႈလူးၼႆ ၶႂၢင်းပၼ်ၶႃႈဢိတ်းၼိုင်ႈ။ ႁဝ်းၶႃႈၼႆႉ ထုၵ်ႇလီလႆႈၸွႆႈထႅမ်ၵၼ် သမ်ႉမႃးၶေႉၶဵင်ႇၵၼ်ယူႇၸိူင်ႉၼႆ။ ၸဝ်ႈၸၢႆးသၢႆလၢဝ် တေဢဝ်ၼႆႉၵႂႃႇ ဢသဝၼ်ႇတေႃးၼႆႉ တေပဵၼ်ၽူႈၸွႆႈထႅမ်သူၽၢႆႇလင် ၸိူင်ႉၼင်ႇၼႆယဝ်ႉ။ တွင်းဝႆႉ လူဝ်ႇလႆႈၽၢင်ႉတူဝ် ယႃႇပေထၢင်ႇလႄႈ ၼေႃႈ တီႈၶႃႈၸဝ်ႈ။ ႁဝ်းၸဝ်ႈတေပွၵ်ႈမိူဝ်းၵွၼ်ႇ ယႃႇပေလိုမ်းၵႂၢမ်းႁဝ်းၸဝ်ႈသင်ၼၼ်ႉ။ ၸဝ်ႈၸၢႆးသၢႆလၢဝ်လႄႈ ၶုၼ်လဵင်းလႅင် ဢွၼ်ၵၼ်ႁိုဝ်ႁိုဝ်ၵွၼ်ႇ ႁဝ်းတေပႂ်ႉပၼ်ယၢမ်းၵွႆး ၵွပ်ႈပိူဝ်ႈႁဝ်းလႆႈၶေႉၶဵင်ႇၵၼ်တင်းဝၼ်းယဝ်ႉ။ ယိၼ်းၸူမ်းယဝ်ႉၼႃႇ ဢသဝၼ်ႇတေႃး ႁဝ်းတေလႆႈႁူမ်ႈသဵၼ်ႈတၢင်းလဵဝ်ၵၼ်ၸိူင်ႉၼႆ။ ဢမ်ႇပဵၼ်သင်ၶႃႈ။ ဢိၵ်ႇၵေႃႉၼႆႉၶႃႈၼႆႉ ၸဝ်ႈယိင်းႁဝ်း တေၸႂ်ႉႁဝ်းၵိၼ် ဢၼ်ဝႃႈၼၼ်ႉ ၸဝ်ႈယိင်းႁဝ်းၶႃႈ။ ၶႃႈဝႃႈတႄႉ မၼ်းတေယၢပ်ႇယူႇၶႃႈယဝ်ႉ။ တွၼ်ႈၼင်ႇ ဢသဝၼ်ႇတေႃး တင်းယွမ်းပဵၼ်မူႇၸုမ်းမၼ်း ၸိူင်ႉၼင်ႇႁဝ်းၼႆႉ ၸွင်ႇတေမီးလွင်ႈသင်ၶႃႈ။ သင်ၸိူဝ်ႉဝႃႈ ဢမ်ႇမီးၶုၼ်ၽီၵေႃႉၼၼ်ႉမႃးၸွႆႈ မၼ်းၵေႃႈတေဢမ်ႇၶေႉၶဵင်ႇပႄႉလႆႈ သတ်းပႅၵ်ႇပိူင်ႈဢၼ်ၼၼ်ႉၼင်ႇၵဝ်ႇ။ ၶုၼ်ၽီသင်ဢမ်ႇႁူႉ ဢမ်ႇမေႃယူႇႁင်းၵူၺ်း။ ဢူဝ်းႁူဝ်း တၢႆလႃႈ ၸဝ်ႈယိင်းႁဝ်းၶႃႈ ၼႆႉဢမ်ႇၸႂ်ႈၶုၼ်ၽီထမ်ႇမတႃႇၸိူင်ႉၼႆ ပဵၼ်ၶုၼ်ၽီလူင်ၶႃႈဢေႃႈၼႆ ၸဝ်ႈယိင်းႁဝ်းၶႃႈ။ ၸႂ်ႈၶႃႈဢေႃႈ ၸဝ်ႈယိင်း။ မၼ်းၶႂ်ႈပဵၼ်ၽႂ်ၵေႃႈၶႂ်ႈယဝ်ႉ ယႂ်ႇၵႃႈႁိုဝ်ၵေႃႈၶႂ်ႈယဝ်ႉ မၼ်းဢမ်ႇလီမႃးသုၵ်ႉယုင်ႈလွင်ႈဢၼ်ၼႆႉ။ သူပႂ်ႉတူၺ်းၼႃႈ ႁဝ်းတေၺွပ်းသတ်းတူဝ်ၼၼ်ႉႁႂ်ႈလႆႈ။ ႁႃး ႁွင်ႉႁဵတ်းသင်လႃႇ။ သူၵူဝ်မၼ်းၼႆၼႆႁႃႉ။ ပႂ်ႉတူၺ်းလႄႈ ႁဝ်းတေၺွပ်းတူဝ်ဢသဝၼ်ႇတေႃးၼၼ်ႉမႃးႁႂ်ႈလႆႈ။ သူပႂ်ႉတူၺ်းၵွၼ်ႇ။ ဝႆႉ ပဵၼ်လွင်ႈသင်ၶႃႈၼႃႇ ၼႆႉ ၸဝ်ႈၸၢႆးႁဝ်းၶႃႈ တေပဵၼ်ၽီယၵ်ႉဢွၼ်ႇတူဝ်ၼၼ်ႉၵူၺ်းယဝ်ႉဝႃႈ။ ဢသဝၼ်ႇတေႃးလူး။ ၸွႆႈဢိတ်းၼိုင်ႈ ဢူဝ်ႈ လုၵ်ႉဢမ်ႇလႆႈ ဢဝ်မႃးလႆႈဢိတ်းၼိုင်ႈ ဢူဝ်ႈ။ ဢူၺ်း ဢူဝ်ႈ လုၵ်ႉမႃးလႆႈလႄႈၼႃႇ ဢူၺ်း ဢူဝ်ႈ ဢူၺ်း သူတင်းသွင် ဢွၵ်ႇပၢႆႈၵွၼ်ႇ။ ဢူဝ်ႈ ဢွၵ်ႇၶႃႈ။ ဢိၼ်းထရၸၵ်ႉ ႁၢၼ်ႁၢၼ်လႅင်းၵႂႃႇ တၢင်ႇၸဝ်ႈၽယၵ်ႉ။ ၵွၼ်ႇမႃးၶဵတ်ႇၶဵင်ႇၸိူင်ႉၼႆၼႆၼႆႁႃႉ။ ယႃႇလၢတ်ႈၵႂၢမ်းၼမ်ယူႇ ၵမ်းလဵဝ် ယွၵ်ႇၵိၼ်ပႆလႄႈ။ ဢူၺ်း ဢူၺ်း ၸဝ်ႈယိင်းႁဝ်းၶႃႈ တေႃႈၼင်ႇၽီလူးလူင်ဢူၵ်းသၢမ်သွၵ်ႇၸိူင်ႉၼၼ် ၶႃႈၶဵတ်ႇၶဵင်ႇတမ်းဢမ်ႇလႆႈ။ ၽီလူးဢွၼ်ႇၸိူင်ႉၼႆ တေႁဵတ်းၸိူင်ႉၶဵတ်ႇၶဵင်ႇလႆႈၶႃႈ။ ဢမ်ႇၸၢင်ႈဝႃႈၼင်ႇၵဝ်ႇ။ သင်ဝႃႈၵေႃႉလဵင်ႉသေတႃႉၼႆၵေႃႈ မၼ်းၽဵတ်းမိူၼ်မၢၵ်ႇၽိတ်ႉၶီႈၼူ။ ၸဝ်ႈၸၢႆးႁဝ်းၶႃႈ ၼႆႉပဵၼ်ၶူၼ်ႁူဝ်ၼၢင်းယိင်းၶဝ်ၼႆႉ။ ႁဵတ်းၸိူင်ႉပဵၼ်လႆႈၶူၼ်ႁူဝ်ၼၢင်းယိင်းလႃႇ။ ၵေႃႈၶႃႈတူၺ်းသီမၼ်းလႄႈ တင်းဢၢႆႁွမ်မၼ်း ၸိူင်ႉၼင်ႇၼႆၶႃႈဢေႃႈ။ မၼ်းႁဵတ်းၸိူင်ႉၵေႃႈပဵၼ်ၼၢင်းယိင်းတႄႉတႄႉၼၼ်ႉၶႃႈဢေႃႈၼႃႇ ၸဝ်ႈၸၢႆးႁဝ်း။ မၼ်းဢမ်ႇပဵၼ်လႆႈ။ ၽီလူးတူဝ်ၼႆႉ ႁဝ်းယၢမ်ႈထူပ်းမၼ်းမႃး ဢမ်ႇႁူႉပဵၼ်လၢႆပွၵ်ႈၼႃႇယဝ်ႉ။ မၼ်းၸွမ်းသုၵ်ႉယုင်ႈႁဝ်းယူႇတႃႇသေႇၼၼ်ႉယဝ်ႉဝႃႈ။ ၵႂႃႇတီႈလႂ်ၵေႃႈ ထူပ်းႁၼ်မၼ်း။ ပေႃးၸိူင်ႉၼၼ် မၼ်းၸင်ႇပႆႇမႃးယွၵ်ႇဢသဝႃႇၼေႃး ဢွၵ်ႇပႃႇႁႅမ်တၢႆၸိူင်ႉၼၼ်ၶႃႈၼႄႇ။ ၵေႃႉၼၼ်ႉယဝ်ႉဝႃႈ။ မႃး။ ဢသဝႃႇၼေႃး ပဵၼ်လွင်ႈသုၵ်ႉယုင်ႈၸိူင်ႉႁိုဝ်။ ၵေႃႈ ၽီယၵ်ႉယွၵ်ႇၶႃႈမႃး ပဵၼ်လွင်ႈတၢင်းၶႄႉၶဵင်ႇၵၼ်ၶႃႈဢေႃႈ ၸဝ်ႈၸၢႆး။ ၽီယၵ်ႉၼႃႈႁၢင်ႈလီမိူၼ်ၼၢင်းယိင်းၸိူင်ႉၼၼ်ၼႄႇ။ ၸဝ်ႈၸၢႆးႁဝ်းလၢတ်ႈမႃးၼႆႉ ပေႃးတၼ်းယၢမ်ႈႁၼ်ၵၼ်ယဝ်ႉၶႃႈလူးၼႆႉ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပႃးတင်းၽီယၵ်ႉထဝ်ႈသွင်တူဝ် သမ်ႉတင်းၽီယၵ်ႉဢွၼ်ႇတူဝ်ၼိုင်ႈ။ ပေႃးၸိူင်ႉၼၼ် သူၶႄႉၶဵင်ႇၵၼ်ယႂ်ႇတႄႉဢေႃႈ။ ဢေႃႈ ၸဝ်ႈၸၢႆးၵေႃႈ တေလမ်ၵႂႃႇမိူဝ်ႈလဵဝ်ၼႆႉ တေတၼ်းၶိုၵ်ႉယူႇၶႃႈၼႆႉ။ ဢမ်ႇလူဝ်ႇယဝ်ႉ။ ပဵၼ်ၸိူင်ႉမႃးၵေႃႈ ႁူႉၶဝ်တေၸွမ်းၽၢႆႇလင်ႁဝ်းယူႇတႃႇသေႇၼၼ်ႉယဝ်ႉ။ ဢူၺ်း ထၢင်ႇဝႃႈ ၸႃႉၶႅၼ်ႇၼႃႇၼႃႇ တီႈတႄႉၵေႃႈ ဢမ်ႇလႆႈလွင်ႈသေဢိတ်း။ ဢူၺ်း သုၵ်ႉယုင်ႈၼႃႇ။ ႁဝ်းၵေႃႈ ၸႃႉၶႅၼ်ႇလိူဝ်သေသူယူႇၵူၺ်းၼႃႇ။ ဢူၺ်း တၢႆလႃႈ မႃးႁႃထၢင်ႇယႂ်ႇတူဝ်ယူႇ။ မႄႈ ၸိုဝ်ႈမႂ်းလူး ႁွင်ႉၸိူင်ႉႁိုဝ်။ ၸိုဝ်ႈႁွင်ႉၼႃႈႁၢင်ႈလီ။ ဢူဝ်း ဢူဝ်း ၼႃႈႁၢင်ႈလီ။ ႁဝ်းႁူႉယူႇ ၸိုဝ်ႈသူႁွင်ႉၸိူင်ႉႁိုဝ် ႁဝ်းၶႂ်ႈႁူႉ ဢၼ်ဝႃႈၼႆႉၵေႃႈ တၢင်ႇၵေႃႈ ပိူဝ်ႈႁွင်ႉႁႂ်ႈမၼ်းပိူဝ်ႈသၢင်ႇထုၵ်ႇၼၼ်ႉၼႃႇ။ လၢတ်ႈယူႇယဝ်ႉ ၼႃႈႁၢင်ႈလီၼႆ။ ဢူၺ်း လီၸၢၼ်ႈတႄႉၼၼ်ႉယဝ်ႉ မႃးႁႃယုၵ်ႉယွင်ႈတူဝ်ၸဝ်ႈၵဝ်ႇဝႃႈ ပဵၼ်ၼႃႈႁၢင်ႈလီဝႃႈ ၵိူတ်ႇမႃးဢမ်ႇယၢမ်ႈႁၼ်သေပွၵ်ႈ။ ၼႄႈ လၢတ်ႈၼႄမႃးသိုဝ်ႈသိုဝ်ႈၼႆႉ တေလီဢိူဝ်ႈ ၸိုဝ်ႈႁွင်ႉသင်။ ၼႃႈႁၢင်ႈလီ ၼႃႈႁၢင်ႈလီ ၵိူတ်ႇ ၸိုဝ်ႈသူၼႆႉ ႁွင်ႉဝႃႈ ၼႃႈႁၢင်ႈလီၼႆ ၸွင်ႇၸႂ်ႈႁိုဝ်။ ၸႂ်ႈၶႃႈဢေႃႈ ၸိုဝ်ႈၶႃႈႁွင်ႉ ၼႃႈႁၢင်ႈလီ။ ႁႃး ဢူဝ်း တီႈတႄႉၵေႃႈ ၸိုဝ်ႈႁွင်ႉဝႃႈ ၼႃႈႁၢင်ႈလီၼႆလူးၼႆ။ ဢူၺ်း ၸိုဝ်ႈဢီႈသင်ဢမ်ႇႁူႉ လုၵ်ႈဢွၼ်ႇၵေႃႈ ပႅၵ်ႇပိူင်ႈ။ ၸဝ်ႈယိင်းႁဝ်းၶႃႈ ၶႃႈဝႃႈတႄႉ ႁဝ်းဝူၼ်ႉၶပ်ႉၶိုင်လွၵ်းလၢႆးတၢင်ႇဢၼ်ၼႆႉ တေလီၶႃႈဢေႃႈ။ ၸဝ်ႈယိင်းႁဝ်း ယႃႇပေၶႂ်ႈၺွပ်းတူဝ် ဢသႃႇဝႃႇလေႃးၼၼ်ႉယဝ်ႉၼႃႇ၊ မၼ်းၼႆႉ ဢမ်ႇငၢႆႈတႄႉၶႃႈဢေႃႈ။ မိူဝ်ႈလဵဝ် ႁဝ်းၵေႃႈတေလႆႈထူပ်းႁၼ်မၼ်းတီႈၼႂ်းပၢင်သိုၵ်းယူႇ။ ၸဝ်ႈၸၢႆးႁဝ်းၶႃႈ လိုၵ်ႉၵေႃႈလိုၵ်ႉၼႃႇယဝ်ႉ ၼွၼ်းၵွၼ်ႇၶႃႈလႄႈ။ သူၶႂ်ႈၼွၼ်းလႄႈၵေႃႈၼွၼ်းလႄႈ ႁဝ်းၸဝ်ႈတႄႉ ပႆႇၶႂ်ႈၼွၼ်းၼင်ႇၵဝ်ႇ။ ဢမ်ႇလႆႈၶႃႈ ၸဝ်ႈၸၢႆး၊ မိူဝ်ႈၽုၵ်ႈၼႆႉ လူဝ်ႇလႆႈဢွၵ်ႇၶၢဝ်းတၢင်းတဵမ်ၸဝ်ႉၶႃႈဢေႃႈ၊ ၶၢဝ်းတၢင်းၵေႃႈၵႆ။ ၸဝ်ႈၸၢႆးသၢႆလိူၼ်ၼႆႉၵေႃႈ တူဝ်ၸဝ်ႈၸၢႆးတေႃႇၼွၼ်းၵေႃႈ ဢၼ်သမ်ႉလပ်းလႆႈ ၸဝ်ႈၼႆႉလိူၼ်မႆႈ ၶုၵ်းၸႂ်လႆႈသႅင်လဵၵ်းလဝ်ႈၼုမ်ႇ ဢသဝတီႇ ၽွင်းမိူဝ်ႈယၢမ်းၼၼ်ႉ။ ဢၼ်ၼႆႉ ထိုင်တီႈၶုၼ်ၽီလူင် သမ်ႉပေႃးယုၵ်ႉယေႃးယွင်ႈ ဢဝ်လဵၵ်းလဝ်ႈၼုမ်ႇ ဢသဝတီႇ ယေႃးယိုၼ်ႈၵူပ်ႉပူႇပၼ် ၸဝ်ႈၸၢႆးယူႇ ဢဝ်ယဝ်ႉၶိုၼ်းဝၼ်း။ ႁဵတ်းၸိူင်ႉႁိုဝ်လႄႈ တသသီႇရိ ၽီလူႁၢႆႉ ထိုင်တီႈပေႃးလႆႈမႃးလၵ်ႉၸူးၵႂႃႇ ဢဝ်လႆႈလၢၼ်ၵၼ်။ ပဵၼ်ၸိူင်ႉၵေႃႈ ယၢမ်းမိူဝ်ႈလဵဝ်ၼႆႉ တူဝ်လဵၵ်းလဝ်ႈၼုမ်ႇ တေသမ်ႉထူပ်းငူပ်ႉၺႃးလွင်ႈၽေးၶဵၼ်။ ႁဝ်းၸဝ်ႈတေလႆႈၸွမ်းၵႂႃႇႁႃၸွႆႈ ဢဝ်ႁႂ်ႈပေႃးလႆႈတူဝ်လဵၵ်ႉယိင်းဢွၼ်ႇ ပေႃးႁႂ်ႈၵၢင်လွတ်ႈၽေးယဝ်ႉ ဢဝ်လႆႈထိုင်တီႈၵတ်းယဵၼ်ယဝ်ႉၵႂႃႇ။ ၸွႆႈဢိတ်းၼိုင်ႈ ၸွႆႈၶႃႈဢိတ်းၼိုင်ႈၶႃႈ ၸဝ်ႈပီႈ။ ၸွႆႈၶႃႈဢိတ်းၼိုင်ႈ။ ဢသဝတီႇ ဢသဝတီႇ။ ၸွႆႈၶႃႈဢိတ်းၼိုင်ႈၶႃႈ ၸဝ်ႈပီႈ။ ၼွင်ႉမီးလႂ်လႃႇ ၼွင်ႉဢသဝတီႇ။ ၸဝ်ႈပီႈ ၸွႆႈၶႃႈဢိတ်းၼိုင်ႈ။ ဢသဝတီႇ။ ပွႆႇႁဝ်းၵမ်းလဵဝ်ၼႃႈ။ ပွႆႇ ၸဝ်ႈပီႈ။ ၸဝ်ႈပီႈ မႃးၸွႆႈၶႃႈဢိတ်းၼိုင်ႈ။ ပွႆႇ ၸဝ်ႈပီႈၶႃႈ။ ဢူၺ်း ၸဝ်ႈပီႈ။ ပွႆႇဢသဝတီႇယၢမ်းလဵဝ်ၼႆႉ။ ပွႆႇလႄႈ။ ၸဝ်ႈပီႈ ၸဝ်ႈပီႈ။ ဢသဝတီႇ။ ၸဝ်ႈပီႈ။ ဢသဝတီႇ။ ပွႆႇ။ ဢသဝတီႇ။ မႃးယဝ်ႉၶႃႈ မႃးယဝ်ႉၶႃႈ။ ၸဝ်ႈၸၢႆးႁဝ်းၶႃႈ တိုၼ်ႇယဝ်ႉၶႃႈၼႄႇၼႆႉ။ ႁဝ်းၸဝ်ႈၼၢင်းထၼၼ်ႇ ဢသဝတီႇ မၼ်းထူပ်းမီးယူႇၼႂ်းတီႈၶႄႇၼေႃႈ။ ဢေႃႈ ၶႃႈထၢင်ႇၸဝ်ႈၸၢႆးႁဝ်း မႆႈၸႂ်ၸဝ်ႈယိင်းသေယဝ်ႉ ၸင်ႇလႆႈၼၢင်းထၼၼ်ႇ ၸိူင်ႉၼင်ႇၼႆၵူၺ်းၶႃႈယဝ်ႉၼႆ ၸဝ်ႈၸၢႆးႁဝ်းၶႃႈ။ ၵမ်းႁဝ်းတေမႃးၶိုၼ်း။ ၸႂ်ယူႇ။ ၶႃႈဢၢင်ႈယွၵ်းၵိၼ်မၼ်းၵွၼ်ႇၶႃႈဢေႃႈ။ ၸဝ်ႈၶႃႈ။ လၢတ်ႈလီလၢတ်ႈ။ သူယႃႇပေထၢင်ႇလႄႈ ပေႃးဝႃႈၶဝ်ၵျႃႉၶႅင်ႇ ၶဝ်ၵေႃႈဢမ်ႇႁတ်းမႃးထိုင်တီႈလွႆသိူဝ်ယႄးလဝ်းၼႆႉ။ တေဢဝ်လႆႈၵႂႃႇ သူပႂ်ႉတူၺ်းၸွမ်းလင်မၼ်းသေၵွၼ်ႇ။ ပွႆႇႁႂ်ႈလႆႈၶေႉၶဵင်ႇတေႃႇၼႃႈၶဝ် ၵေႃႉတေႃႇၵေႃႉ ၸွင်ႇပွင်ႇၸႂ်ၼႄႇႁႃႉ။ သူယႃႇပေလႃႈလီႈႁဵတ်းလူင်ၵႂႃႇၼႃႈ။ တွင်းဝႆႉလႄႈ။ ဢေႃႈ လႆႈၶႃႈ။ ဢႃႇၼႃႇၸၵ်ႉ ဢၼ်ႁၢၼ်ႁႅင်းၵႃႈ ၸၵ်ႉၸဝ်ႈၽယၵ်ႉ ထႅပ်ႈသိၼ် ဢိၼ်ႇထရၸၵ်ႉ သွင်တၼ်း။ ဢေႈ ႁိမ်းႁွမ်းၼႆႉ ၶႃႈထၢင်ႇတေမီးသိူဝ်ၼမ်လိူဝ်သေ တၢင်ႇတီႈၵွၼ်ႇၶႃႈဢေႃႈၼႆ ၸဝ်ႈၸၢႆးႁဝ်းၶႃႈ။ ဢိူဝ်ႈ ပဵၼ်လႅၼ်လိၼ်ၶဝ် ၶဝ်လူဝ်ႇလႆႈၽၢၼ်ႇတူဝ်။ ၸဝ်ႈပေႃႈႁဝ်းၶႃႈ ဢမ်ႇထုၵ်ႇလီပွႆႇႁႂ်ႈၼွင်ႉၵႂႃႇဢွၼ်တၢင်းၸိူင်ႉၼင်ႇၼႆ။ ၵမ်းမၼ်းတေၵႂႃႇ ႁႃႁဵတ်းလွင်ႈသူးယူႇဝႆႉ ဢွၼ်တၢင်းသေယႃႇၶႃႈဢေႃႈ။ ဢမ်ႇပဵၼ်သင်ၼင်ႇၵဝ်ႇ။ မိူဝ်ႈလဵဝ်ၼႆႉ ၸဝ်ႈပေႃႈၼႆႉၵေႃႈ ပၼ်ၶူဝ်းၶွင်ၵျႃႉၶႅၼ်ႇတွၼ်ႈတႃႇမၼ်း။ ၶူဝ်းၶွင်ၵျႃႉၶႅၼ်ႇ တေၸွႆႈထႅမ်မၼ်းလႆႈယူႇၵူၺ်း။ ပဵၼ်ၸိူင်ႉႁိုဝ်ၵေႃႈ ၶႃႈတေတွင်းၵႂႃႇတၢင်းလင်မၼ်း ဝႆးဝႆးၼၼ်ႉၶႃႈယဝ်ႉ ၸဝ်ႈပေႃႈၶႃႈ။ လဵဝ် လုၵ်ႈသမ်ႉတေၵႂႃႇမိူဝ်ႈလႂ်လႃႇ။ မိူဝ်ႈၽုၵ်ႈၵၢင်ၼႂ်ၸဝ်ႈၶႃႈ။ သူဢွၼ်ၵၼ်ႁၢင်ႈႁႅၼ်းၵၼ်ဝႆႉ ၵူႈၵေႃႉ မိူဝ်ႈၽွင်းႁဝ်းဢွၵ်ႇၶၢဝ်းတၢင်း တွင်းဝႆႉၵၼ်ၼႃႈ။ ဢေႃႈ ၸဝ်ႈၶႃႈ။ ၸွင်ႇမီးလွင်ႈပႅၵ်ႇပိူင်ႈသင်လႄႈ။ ဢမ်ႇမီးလႄႈၶႃႈၼေႃႈ။ မီး။ ပေႃးၸိူင်ႉၼၼ် ႁဝ်းတေၶဝ်ႈဢဝ်တူၺ်းတၢင်းၼႂ်းပုၼ်ႉၵွၼ်ႇ။ ဢိူဝ်ႈ ထႅင်ႈလွင်ႈၼိုင်ႈ မူႇၸုမ်းၵူၼ်းၸိူဝ်းၼၼ်ႉ ၶဝ်မီးတၢင်းၵျႃႉၶႅၼ်ႇ ထၢင်ႇလႄႈၶဝ်ဢမ်ႇလႆႈ မၢင်ၽဝ်ႇၶဝ်တေပူၼ်ႉၶၢမ်ႈမႃးသေယဝ်ႉ တေႁွတ်ႈမႃးတီႈၼႆႈၵေႃႈပဵၼ်လႆႈ။ ဢမ်ႇလႆႈၸႂ်သွႆႈမေႃၶႃႈႁႃႉၼႆႉ။ ႁဝ်းၶႂ်ႈဢွၵ်ႇၵႂႃႇတီႈၼႆႈ၊ ႁဝ်းၶႂ်ႈမိူဝ်းႁႃၸဝ်ႈၽူဝ်ႁဝ်းၶိုၼ်း။ ပဵၼ်ႁိုဝ်ၵေႃႈ ဢမ်ႇပဵၼ်လႆႈယဝ်ႉၼင်ႇၵဝ်ႇၶႃႈ ၸဝ်ႈၼၢင်းႁဝ်း။ ၸဝ်ႈၼၢင်းႁဝ်းလူဝ်ႇလႆႈတေတင်ႈၸၢတ်ႈပၢၼ်မႂ်ႇတီႈၼႆႈၵူၺ်းယဝ်ႉၶႃႈဢေႃႈ။ ႁဝ်းတေတင်ႈၸၢတ်ႈပၢၼ်မႂ်ႇႁဝ်း၊ ၸဵမ်မိူဝ်ႈႁဝ်းတေပႂ်ႉပၢင်ၶႅၵ်ႇၸွမ်းၸဝ်ႈပီႈသၢႆလိူၼ်၊ ႁဝ်းဢမ်ႇၶႂ်ႈတေပႂ်ႉပၢင်ၶႅၵ်ႇၸွမ်းၽႂ်သေၵေႃႉၼၼ်ႉယဝ်ႉ။ ႁဝ်းၶႂ်ႈယူႇၵေႃႉလဵဝ်။ တီႈၼႆႈၼႆႉပဵၼ်မိူင်းသူ ပဵၼ်ႁိုဝ်ၵေႃႈ ႁဝ်းၵေႃႈဢမ်ႇပၢႆႈလွတ်ႈၼင်ႇၵဝ်ႇ။ ၸဝ်ႈၼၢင်း။ ၸဝ်ႈၸၢႆးယၵ်ႉၶသီႇရိ ၸွင်ႇၸႂ်ႈ။ ၸႂ်ႈၶႃႈဢေႃႈ။ ၸဝ်ႈၼၢင်းဢွၵ်ႇမႃးၵေႃႉလဵဝ် ႁဵတ်းသင်ၶႃႈလႃႇ။ ၼၢင်းတင်းသွင်ၼၼ်ႉၶႃႈလူး ပဵၼ်သင်လႄႈမႃးၸွမ်း။ ႁဝ်းဢမ်ႇပၼ်ၶဝ်မႃးၸွမ်း၊ ႁဝ်းၶႂ်ႈယူႇၵေႃႉလဵဝ်။ ႁဵတ်းၸိူင်ႉၼႆ မၼ်းဢမ်ႇသၢင်ႇထုၵ်ႇ။ သူဝူၼ်ႉဝႃႈ ႁဝ်းတေပၢႆႈတူၺ်းမၼ်းႁႃႉ။ ပေႃးဝႃႈ ၸဝ်ႈၼၢင်းဢွၵ်ႇမႃးႁင်းၵူၺ်းၵေႃႉလဵဝ် ၸိူင်ႉၼင်ႇၼႆ ပေႃးၸဝ်ႈပေႃႈႁဝ်းႁူႉ ၼၢင်းတင်းသွင်ၼႆၵေႃႈ တေလႆႈၺႃးတၢမ်ႇတၢင်းၽိတ်းၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ မၼ်းဢမ်ႇသၢင်ႇထုၵ်ႇ။ ပဵၼ်ၶၢဝ်ႇယႂ်ႇ ၶၢဝ်ႇလီ ၶၢဝ်ႇမျၢတ်ႈၶႃႈဢေႃႈ ၸဝ်ႈၼၢင်းႁဝ်း။ ဢေႈ ပုၼ်ႈဢၼ်ပေႃးထၢၼ်ႇၼႆႉ လၢတ်ႈမႃးတူၺ်းလူး၊ ၸွင်ႇမၼ်းတေၸႂ်ႈၶၢဝ်ႇလီ၊ ပေႃးဝႃႈဢမ်ႇၸႂ်ႈၶၢဝ်ႇလီၼႆတႄႉ ၶႃႈတေဢဝ်ပုၼ်ႈၽွၼ်းၵူၺ်းၶႃႈ။ ၶႃႈလႆႈႁၼ်ၸဝ်ႈၸၢႆးယၵ်ႉၶသီႇရိၼႆႉ ၵႂႃႇတီႈႁၢင်ႈႁေႃၼၢင်းဢသႃႇဝတီႇသေယဝ်ႉ ၵႂႃႇဢုပ်ႇၵၼ်ၼႃႈတေႃႇၵၼ်ယူႇၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ။ ႁႃး သူဝႃႈဢီႈသင်ၵေႃႈ၊ ၸဝ်ႈၸၢႆးယၵ်ႉၶသီႇရိၼႆႉ ၵႂႃႇတီႈၼၢင်းဢသႃႇဝတီႇ ၸိူင်ႉၼၼ်ႁႃႉၼႆႁႃႉ။ ၸႂ်ႈၶႃႈဢေႃႈ ၸႂ်ႈၵမ်းလဵဝ်ၼၼ်ႉၶႃႈယဝ်ႉ။ ၶႃႈၼႆႉပဵၼ်ၵူၼ်းၸႂ်ႉၸဝ်ႈၼၢင်းႁဝ်းမႃး၊ ၸဝ်ႈၼၢင်းၼႆႉၵေႃႈ ဝႆႉမဵတ်ႉတႃႇဢီးလူၼိူဝ်ၶႃႈ ၸိူင်ႉၼင်ႇၼႆ။ ၶႃႈၵေႃႈဢမ်ႇယူႇလၢႆလၢႆၼင်ႇၵဝ်ႇၶႃႈ။ ပေႃးဝႃႈပဵၼ်တွၼ်ႈတႃႇၸဝ်ႈၼၢင်းႁဝ်းၼႆတႄႉ ၶႃႈတေႁဵတ်းပဵၼ်လႆႈၵူႈၸိူဝ်ႉၵူႈလွင်ႈၼၼ်ႉၶႃႈယဝ်ႉ ၸဝ်ႈၼၢင်းႁဝ်းၶႃႈ။ လီယဝ်ႉ ယႃႇပေၵႂၢမ်းလမ်ၼႃႇ။ လၢတ်ႈမႃးပွတ်းပွတ်းလူး လွင်ႈတၢင်းပဵၼ်ၸိူင်ႉႁိုဝ်။ ၶႃႈၼၢင်းၵႂႃႇသွပ်ႇၶၢဝ်ႇတီႈႁၢင်ႈႁေႃၸဝ်ႈၼၢင်းဢသႃႇဝတီႇမႃး သမ်ႉလႆႈႁၼ်ၸဝ်ႈၸၢႆးယၵ်ႉၶသီႇရိၼႆႉ ၵႂႃႇထူပ်းၸဝ်ႈၼၢင်းဢသႃႇဝတီႇမႃး မိူဝ်ႈၵႆႈၼႆႉၵူၺ်းၶႃႈဢေႃႈ ၸဝ်ႈၼၢင်းႁဝ်းၶႃႈ။ တေလႆႈၵႂႃႇလၢတ်ႈၼႄၸဝ်ႈၼိူဝ်ႁူဝ်ၶႃႈၼႄ ၸဝ်ႈၼၢင်းႁဝ်းၶႃႈ။ ပႆ။ ၽီလူးသူၼႆႉ ပေႃးဝႃႈတေႁဵတ်းသင် တိၼ်ဝႆးမိုဝ်းဝႆး မၼ်းဢမ်ႇမိူၼ်ၵူၼ်းႁဝ်း။ ၵူၼ်းႁဝ်းဢၼ်ဝႃႈၼႆႉတႄႉ ပေႃးဝႃႈတေၶပ်ႉၶိုင်သင် ပေႃးဢမ်ႇမီးၶေႃႈမၼ်ႈၵႅၼ်ႇ မၼ်းဢမ်ႇၶပ်ႉၶိုင်ၼင်ႇၵဝ်ႇ။ ၼႆႉပဵၼ် ငိူၼ်ႈဢွၼ်တၢင်းသုတ်း ၸိူင်ႉၼႆၵူၺ်းဢိူဝ်ႈၼႆ။ ၸဝ်ႈၼိူဝ်ႁူဝ်သူမီးတီႈလႂ်။ ၸဝ်ႈၼိူဝ်ႁူဝ်ႁဝ်းၵႂႃႇတီႈႁေႃၸဝ်ႈၼၢင်းဢသႃႇဝတီႇၶႃႈဢေႃႈ။ ၼွင်ႉဢသႃႇဝတီႇ ၵႂႃႇတၢင်းလႂ်မႃး ပဵၼ်သင်လႃႇ ၸဝ်ႈပီႈလႃႇ။ ဝၢၼ်ႈမိူင်းသူၼႆႉ ယူႇၼႂ်းၶႄႇၵၢင်မိူင်းၽီလႄႈမိူင်းၵူၼ်း။ ႁဝ်းၼႆႉၵေႃႈ တေပၢႆႈဢမ်ႇလွတ်ႈလႆႈၼင်ႇၵဝ်ႇ။ ပဵၼ်ဝႃႈၸိူင်ႉၼၼ် ပေႃးဝႃႈၼွင်ႉၶႂ်ႈၵႂႃႇလႄႇတၢင်းလႂ်ၼႆၵေႃႈ လၢတ်ႈၼႄၸဝ်ႈပီႈ၊ ၸဝ်ႈပီႈတေဢွၼ်ၼွင်ႉၵႂႃႇလႄႇၵူၺ်းဢေႃႈ။ ၶႂ်ႈၵႂႃႇလႄႇလိၼ်လွႆသဝ်မိူင်းၼႆၵေႃႈ လႆႈယဝ်ႉဢေႃႈၼႃႇ။ ပေႃးၸိူင်ႉၼၼ်ၵေႃႈ ႁဝ်းၶႂ်ႈၵႂႃႇတီႈၸဝ်ႈၽူဝ်ႁဝ်း ဢွၼ်ႁဝ်းၵႂႃႇ ၸွင်ႇပဵၼ်လႆႈႁိုဝ်။ မၼ်းဢမ်ႇပဵၼ်လႆႈယဝ်ႉဢႃႈ၊ ယႃႇပေမႃးလၢတ်ႈယူႇ။ ပေႃးၸိူင်ႉၼၼ်ၵေႃႈ ယႃႇပေမႃးထၢမ်။ ပူၼ်ႉလိူဝ်တႄႉဝႃႈ ၼွင်ႉဢသႃႇဝတီႇ ပဵၼ်သင်ၼွင်ႉၸႂ်ၶႅင် ပေႃးပဵၼ်ထၢၼ်ႇၼႆႉ တေႁႂ်ႈၸဝ်ႈပီႈၼႆႉ တေလႆႈၸႂ်ႉဢဵၼ်ႁႅင်းၸိူင်ႉၼင်ႇၼႆၼႆ။ ၸဝ်ႈပီႈၼႆႉ ဢူၼ်ႈဢွၼ်ႇၼွမ်းထိုင်ၼွင်ႉ ပေႃးထိုင်ထၢၼ်ႇၼႆႉယဝ်ႉ။ ပဵၼ်သင်ၼွင်ႉႁၼ်ထိုင်ၵၢင်ၸႂ်ၸဝ်ႈပီႈၸိူင်ႉၼႆလႃႇ။ อินทรจักร อาจหาญแรงกล้าดังเจ้าพยัคฆ์ เทพศิลป์ อินทรจักร สองชาติตะวันตก ၼွင်ႉဢသႃႇဝတီႇ ႁၼ်ယဝ်ႉဢမ်ႇၸႂ်ႈၼႄ၊ ၸဝ်ႈပီႈၼႆႉ ဢမ်ႇၸႂ်ႈယၵ်ႉထမ်ႇမတႃႇ ဢၼ်ဝႃႈၼၼ်ႉ။ ပေႃးဝႃႈၸဝ်ႈပီႈဢမ်ႇၵျႃႉၶႅၼ်ႇ ၸဝ်ႈပီႈၼႆၵေႃႈ ဢမ်ႇမိူဝ်းၶိုၼ်ႈသုၵ်ႉယုင်ႈတီႈမိူင်းၽီၼင်ႇၵဝ်ႇ။ မိူဝ်ႈလဵဝ်ၼႆႉ ၼွင်ႉၵေႃႈႁူႉယဝ်ႉ ဢမ်ႇၸႂ်ႈၼႄ။ ယႃႇၶဝ်ႈမႃးၼႃႈ၊ ႁဝ်းၵူဝ်ယဝ်ႉ၊ ယႃႇပေႁဵတ်းသင်ႁဝ်း။ ဢသႃႇဝတီႇ ၸၢင်ႈလူဝ်ႇၵူဝ်ၸဝ်ႈပီႈႁဵတ်းသင်ယဝ်ႉလႃႇ။ ပေႃးဝႃႈၼွင်ႉယွမ်းၽွမ်ႉ ပဵၼ်မေးၸဝ်ႈပီႈၼႆၵေႃႈယဝ်ႉၼႃႇ၊ ၼွင်ႉၼႆၵေႃႈ တေလႆႈပဵၼ်ယႂ်ႇၼႂ်းမိူင်းၼႆႉဢေႃႈ။ ဢမ်ႇ၊ ႁဝ်းဢမ်ႇၶႂ်ႈပဵၼ်၊ ႁဝ်းၶႂ်ႈမိူဝ်းႁႃၸဝ်ႈၽူဝ်ႁဝ်း။ တိုၵ်ႉမႃးၸႂ်ၶႅင်ယူႇၼႆၼႃႇႁႃႉ။ လႆႈယူႇၵူၺ်း ပေႃးၸိူင်ႉၼၼ်ၵေႃႈ မႃး။ ၶဝ်ႈမႃးၶႃႈလႄႈ ၸဝ်ႈပီႈ၊ ၶဝ်ႈမႃးၸူးၶႃႈလႄႈ၊ မႃးယိပ်းၶႃႈထႅင်ႈၶႃႈလႄႈ ၸဝ်ႈပီႈ၊ မႃးလႄႈၼႃႈ၊ ၶဝ်ႈမႃးလႄႈ ၸဝ်ႈပီႈ။ ပွႆႇဝႆႉၵွၼ်ႇၼႃႈ ဢသဝတီႇ။ ထၢင်ႇဝႃႈ ၸဝ်ႈပီႈၼႆႉ တေယွမ်းသုမ်းလႆႈငၢႆႈငၢႆႈၸိူင်ႉၼႆႁႃႉ။ ၼၢင်းလီၼၢင်းလၢႆႈ သူသွင်ၵေႃႉၼၼ်ႉ လႆႈလွင်ႈသေဢိတ်းၼၼ်ႉယဝ်ႉ။ ၵဝ်ၸဝ်ႈၸႂ်ႉသူလုမ်းလႃးတူၺ်းထိုင်မႃးၼၼ်ႉ ႁႂ်ႈလၢတ်ႈၸွႆႈၵဝ်ၼႆၵေႃႈ ဢမ်ႇလၢတ်ႈ ၸိူင်ႉၼင်ႇၼႆၼႆႉ ပဵၼ်သင်လႄႈ သူႁဵတ်းၸိူင်ႉၼႆလႃႇႁႃႉ။ ႁဝ်းၶႃႈၵေႃႈ ၶတ်းၸႂ်ယူႇယဝ်ႉၶႃႈ။ ၸဝ်ႈၼၢင်းဢသဝတီႇၼႆႉ မၼ်းလီတေႃႇၸဝ်ႈၽူဝ်မၼ်းတႄႉၶႃႈဢေႃႈ။ ႁဝ်းၵေႃႈၶတ်းၸႂ်လၢတ်ႈ ႁႂ်ႈမၼ်းၸႂ်ဢူၼ်ႈဢွၼ်ႇ၊ ၵူၺ်းၵႃႈဝႃႈ မၼ်းဢမ်ႇယွမ်းၸႂ်ဢူၼ်ႈဢွၼ်ႇသေဢိတ်းၼၼ်ႉၶႃႈယဝ်ႉ။ ႁဝ်းၶႃႈတင်းသွင်ၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၶႃႈ။ ၸဝ်ႈၼၢင်းၼႆႉ ပေႃးဝႃႈတူၺ်းၽၢႆႇၼွၵ်ႈလႄႈ ဢူၼ်ႈဢွၼ်ႇသေတႃႉၼႆၵေႃႈ ၸႂ်မၼ်းၼၢင်းၶႅင်ၼႃႇ။ ဢွၼ်ၵၼ်ၶတ်းၸႂ်ထႅင်ႈလႄႈၼႃႇ။ ၸဝ်ႈပီႈ ၸဝ်ႈပီႈၵႂႃႇတီႈႁၢင်ႈႁေႃ ဢသဝတီႇမႃးၶႃႈႁႃႉၼႆႉ။ ၸႂ်ႈ။ ၸဝ်ႈပီႈတေၼွၼ်းယဝ်ႉၶႃႈၼႄႇ၊ ၶႃႈၼၢင်းတေႁိုဝ်ပၼ်။ ပဵၼ်သင် ဢသဝတီႇၼႆႉ ပေႉၸႂ်ၵႅၼ်ႇၶႅင်ထၢၼ်ႇၼႆႉ။ တၢႆလႃႈ၊ ထိုင်ယၢမ်းလဵဝ်ၵေႃႈ မၼ်းၼၢင်းဢမ်ႇပႆႇပဵၼ်မေးၸဝ်ႈပီႈၵွၼ်ႇၶႃႈႁႃႉၼႆႉ။ ဢမ်ႇလီယုမ်ႇသေဢိတ်းၼၼ်ႉၶႃႈယဝ်ႉ။ မၼ်းၼၢင်းၼႆႉ ၸႂ်ဢမ်ႇဢူၼ်ႈဢွၼ်ႇ။ ပေႃးဝႃႈႁၼ်ၸဝ်ႈပီႈၼႆတႄႉ ၽႂ်လႂ်သေဢမ်ႇဝႃႈ ၸႂ်ဢူၼ်ႈဢွၼ်ႇ ၸပ်းၸႂ်ၸဝ်ႈပီႈၸိူင်ႉၼႆယဝ်ႉ။ တမ်းၸႂ်ၶႃႈလႃႈၼႃႈ၊ ၶႃႈၼၢင်းတေၸႂ်ထႅမ်ၸဝ်ႈပီႈယူႇၵူၺ်း။ ၼွင်ႉယၢမ်ႈၵႂႃႇလၢတ်ႈတေႃႇမၼ်းမႃးပွၵ်ႈၼိုင်ႈ ဢမ်ႇၸႂ်ႈၼႄႇ။ တိုၵ်ႉမီးပွၵ်ႈလဵဝ်ၵူၺ်းၶႃႈ။ ၶၢဝ်းယၢမ်းမၼ်းၼႆႉၵေႃႈ တိုၵ်ႉမီးၼမ်ယူႇ တႃႇတေလႅၵ်ႈလၢႆႈၸႂ်မၼ်းၼၢင်းၼႆႉ။ ၸဝ်ႈၸၢႆးယၵ်ႉၶသီႇရိ။ ၸဝ်ႈၼၢင်းမႁေႇသီႇ၊ ၸဝ်ႈပေႃႈႁဝ်းလူး ဢမ်ႇမႃးတွၼ်းၼႄႇ။ ၶႃႈၼၢင်းမႃးႁင်းၵူၺ်းၵေႃႉလဵဝ်ၵူၺ်း၊ ပဵၼ်ၸိူင်ႉႁိုဝ်ၵေႃႈဢမ်ႇႁူႉယဝ်ႉ၊ ယူႇယူႇသေ ပႆႁွတ်ႈမႃးထိုင်တီႈၼႆႈ၊ ယွၼ်ႉပိူဝ်ႈဝႃႈ ၶႃႈဢီးလူဢသဝတီႇႁိုဝ်ၵေႃႈဢမ်ႇႁူႉ။ ဢိူဝ်ႈ။ ဢသဝတီႇပဵၼ်သင်၊ မၼ်းပဵၼ်သင်လႃႇႁႃႉ။ ၸဝ်ႈၸၢႆး ၸဝ်ႈၸၢႆး ယႃႇပေၵႂႃႇလၢတ်ႈၼႄၸဝ်ႈၼိူဝ်ႁူဝ်ၼႃႈ၊ ၶႃႈၼၢင်းၼႆႉ လၢတ်ႈသင်ဢွၵ်ႇၵႂႃႇၵေႃႈဢမ်ႇႁူႉ။ ၶဝ်ဢမ်ႇလၢတ်ႈၼင်ႇၵဝ်ႇ၊ ၵူၺ်းၵႃႈ ဢသဝတီႇၼႆႉ မၼ်းပဵၼ်သင်လႃႇ။ မႂ်ႇသုင်ၶႃႈ မိူဝ်ႈလဵဝ်ၼႆႉ ဢလွင်းတၢင်ႇၶႃႈသႅင်လႄႈ ၶွၼ်ႇသၵျႃႇႁဝ်းၶႃႈၼႆႉၵေႃႈ တေႃႇၵႃႈတွၼ်ႈသၢမ်တႄႉ သုတ်းၵႂႃႇတီႈၼႆႈယဝ်ႉၶႃႈလႄႈ။ ပေႃးဝႃႈဝူင်ႈၼႃႈမႃးၼႆႉ ၸိုင်ႁႂ်ႈသူၸဝ်ႈ သိုပ်ႇသေပႂ်ႉလွမ်ပႂ်ႉတူၺ်းထႅင်ႈ။